မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ၵိၼ်ၶဝ်ႈယဝ်ႉၶႃႈၼႆႉ။ ၶႂ်ႈၼႅတ်ႈၵိၼ်တဵမ်ၸဝ်ႉတဵမ်ၸဵဝ်းဢႃႈ။ တင်း တင်းၵူဝ်ႉ တၢင်းပႄႉတေ တူဝ်တူဝ်သေႃးၶျိၼ်ႇတေႇ ၶႃႈၶိုၼ်ႈပၼ်ၼႃႇ ၶိုၼ်ႈပၼ်ၼႃႇ ၼႂ်းယူႇထုပ်ႉ ၶဝ်ႈႁႃတူၺ်း ၼႂ်းၶွင်ႉၶွင်ၶႃႈၼႆႉၼႃႇ။ ၶႃႈပုင်ႇၶႃႈသွင်ၵေႃႉၶႃႈၼႃႇ ၶႃႈၶိုၼ်ႈပၼ်ၼႃႇ မၼ်းပဵၼ် ဢၼ်တီႈ Welcome to PUBG Mobile. ယႃႇၼႆႉ ယႃႇၼႆႉ။ We will be taking off soon. Be prepared. တူဝ်ၼၼ်ႉသဵင်ႈ။ ဢေႈ ပႃးလင်ၵေႃႈ သတၵ်ႉၵၼ် ပႃး No, me contact que no es for play with them too so. Let's go! Let's go, let's go. ပၼ်ၼႆၵေႃႈ တူဝ်ၼၼ်ႉသဵင်ႈ။ ပၼ်ၼႆၵေႃႈ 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 လင်ၵေႃႈ ၼႆႉ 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 မႄႈ မႄႈ မႄႈ။ Watch out! ဢေႃႈ ဢဝ် ၼႆႉ လႆႈပႆသရၵ်ႉမၼ်းၼႆႉ မႄႈၼႆႉ မီး လိၼ်ၼႆႉၼႆႉ လိၼ်ၼႆႉ လိၼ်ၼႆႉ လိၼ်ၼႆႉ။ ပေႃးဝႃႈ ပၼ်တူၼ်ႈတေပႆဢႃႈ ပေႃး တၢင်းၼၼ်ႉၼႃႇ တၢင်းၽႅဝ်ပၢၼ်း။ ၸိူဝ်းဢၼ်ၼၼ်ႉမီး။ ဢၢႆႈ ၵေႇ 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 ၵေႇ။ ဢေႃႈ မႃးလဵၼ်ႈၵၼ်လဵၼ်ႈ။ မၼ်းၸၢင်ႈၼႃႇ ၵူၺ်းတၢင်းၼႆႉ။ လဵၼ်ႈၼႆႉ လဵၼ်ႈမႅၼ်ႈ ၵူၺ်းၼႃႇ။ ဝႃႈယၢင်ႇၼၼ်လႄႈ မၼ်းၸၢင်ႈဢိၼ်ၼႃႇ တၢင်းၼႆႉ တၢင်းၼႆႉ ၵူၺ်းဢိၼ်ၼႆႉၵေႃႈလႃႈဝႃႈ။ တႃႇရူႇၵၼ်တႄႉၼႆႉ တေပႃး ဢၼ်ၼႆႉၼႃႇ။ ၼႆႉ မႄႈရူႉ မႄႈရူႉ ၵိၼ်လႄႈၵေႃႈ။ မႃးလႄႈၶႃႈလႄႈ။ ၶႃႈၼႆႉ ၸွမ်းၸွမ်းလႄႈၶႃႈ တွင်းပၼ်ထိမ်ၵူဝ်ႉၶႃႈၼေႃႈၶႃႈ။ ၼႆၶႃႈၼေႃႈ။ ဢႅၵ်ႉတီႇဢွၼ်ႇၶႃႈ မႂ်ႇသုင်ၶႃႈ သဝၢတ်ႇတီႇၶႃႈ ၽီႈလီၼုမ်ႇမၢဝ်ႇ ၼႆၶႃႈ ၶေႃႈမႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ၸွမ်းၶႃႈ တီႈတွၼ်ႈတႃႇၶၼ်ၶဝ်ႈမႃးၶႃႈၼႃႈ။ ၵိၼ်ၶဝ်ႈၵိၼ်ၼမ်ႉၵၼ်ယဝ်ႉၶႃႈ မူႇၼႃႈ။ ၵိၼ်ၶဝ်ႈၽၵ်းသင်ၵၼ် မူႇၼႃႈ မိူဝ်ႈၼႆႉၼႃႈ။ ဢၼ်ၼႆႉ ဝၢဝ်း ဝၢဝ်း ဝၢဝ်း။ ၸုမ်းႁဝ်း။ Watch out. ဢဝ်ၼႆႉ ဢဝ်ၼႆႉ ပေႃးတဵင်ႈမႃးလႄႈ ႁႃး ဢေႃႈ ဝႃႈမႃးလႅင်းတႃႇ မႃးဢဝ်လႄႈ ၼွင်ႉ ပေႃးမႃးလႅင်းတႃႇ ဢဝ် ဢဝ်မႃး ဢဝ်ၵၼ်ၼႆႉ မႃးဢဝ်ၵၼ် ၸဵပ်းပဵၼ်ပၼ်လဝ်ႈၵၼ်ၼႆႉ မႄႈ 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 ဢူၺ်း ၼႆႉ မႄႈ မႄႈ ပႃး Watch out! မႄႈ တွၼ်ႈ မႄႈ တွၼ်ႈ။ Enemy, enemy. ပႆႇလႆႈၵိၼ်ၶႃႈ ပႆႇလႆႈၵိၼ်ဢိူဝ်ႈ။ လႆႈၶွႆႈၽၵ်းၶႃႈၼႃႈ။ Awesome. ဢေႈ မႃး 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 ၵႃႈၼႆႉ ၵႃႈၼႆႉ ဢေႈ မႃး မႃး ၵႃႈၼႆႉ ၼွၵ်ႈ ၼွၵ်ႈၼႆႉ ဢဝ်မႃး ၵႃႈၼႆႉ ၵႃႈၼႆႉ ဢူဝ်ႈ ନା, ନା, sorry, sorry, मैं AK में, भाई, AK में किल सब 100 ना बस। ಹಿಡಿತೀರಾ? M4 သိုဝ်ႉမႃးလႄႈဝႃႈ။ Dulha tiya. Marked a location. Pare dulha den. Idhar daal. Koi din ware mai illa mandin. ၼႆႉၶႃႈ လူဝ်ႇၵိၼ်ယဝ်ႉၶႃႈ ၵိၼ်ယဝ်ႉၶႃႈၼႃႈ။ မိူဝ်ႈၼႆႉ ၵိၼ်ထူဝ်ႇၽူးဢႃႈ ၵိၼ်ထူဝ်ႇၽူးဢႃႈၼႃႈ။ မၼ်းၸဝ်ႈၵိၼ်ၸဵဝ်းမၼ်းၼႆႉၼႃႈ။ လူဝ်ႇလဵၼ်ႈၵဵမ်း။ Pareng kasi dola hati. Wait, wait. I got supplies. ဢေႃႈ ၾူၼ်တူၵ်းၼႃႇ ၾူၼ်တူၵ်း။ မႂ်ႇသုင်ၶႃႈ မႂ်ႇတႆးဢွၼ်ႇၶႃႈၼႃႇ။ လဝ်ႈထိင်းၶႃႈၼႃႇ။ သႂ်ႇၵမ်ႇလႃႇ လူဝ်ႇသႂ်ႇၵမ်ႇလႃႇ ႁဵတ်း မႃးမူတ်းဢႃႈၼႃႇ။ ပၢၵ်ႇမီးသဵပ်ႇၼႆႉၶႃႈ မႅၼ်ႈတႄႉၶႃႈ။ သဵပ်ႇၼႆႉၶႃႈၼႃႇ။ জুস কিনে দিন না। মনে জুস দে। কোক। আমাকে দুইটা দিন। হ্যাঁ? ভিতরে বল। ယဝ်ႉဝႃႈ။ ၵိၼ်ၼၼ်ႉၼႃႇ မိူဝ်ႈၵၼ်ႈ။ ဢူဝ်ႈ ၼႅၼ်ႈတေႃႇၼႆႉ။ အတေႃႇ ယိၼ်းၼၼ်ႉ ၸိၵ်းၸိၵ်းၵႃႈတူဝ်ၼႆႉပႃႈ။ ဢိူဝ်ႈ ယိၼ်းၼၼ်ႉၸိ လႄႈလႄႈ ဢူဝ်ႈ ဢူဝ်ႈ။ ทำไมพี่ไม่รอน้อง เข้ามาเลย เข้ามาเลย เมื่อกี้นี่ยังไม่มีใครเลยเนี่ย เข้ามาเลย จบเกมนี้เล่นด้วยกัน มา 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 หาเพื่อนเล่นอยู่เนี่ย ต้องเปิดไมค์ด้วยนะ หาเพื่อนคุยเนี่ย เพื่อนเล่นนะ ไม่เท่าไหร่หรอก หาเพื่อนคุยนั่นแหละ โอเค เฮ้ย โอ้โห มันมาจากไหนวะ ไอ้ปอดนี่ Watch out! Watch out! Bana, 5.9 দিকে তো? না, না, 7.8। ဝႃႈ ဝႃႈ ဝႃႈ။ I got supplies. ဝႃႈ ဝႃႈ။ Marked a location. No. Bro, ya. No. What's up, what's up? ဢၼ်ၼႆႉ လႆႈၵိၼ်ၵႆႇႁႄႉ။ ဢၢပ်ႈတေၼႃႇ။ ဢမ်ႇၺႃးၵူၼ်း ဢမ်ႇၺႃးၵူၼ်းၶႅၼ်ၼႆႉ။ ဢၼ်ၼၼ်ႉၼႃႇၼေႃႈ မူတ်းလႄႈ။ ၼႆဝႃႈ။ ၼႆႉၶိင်းယီႈၸိုင် ပၼ်ၼႆၵေႃႈ ပၼ်ဢၢႆႇတီႇ ၶွင်ၶႃႈ ပီႈဢွၵ်ႇၶႆႈၵမ်ႉၶၢင်ႈၶိုၼ်ႈမႃး เดี๋ยวเล่นกับพี่ครับ โอเค มา เฮ็ดเพื่อนกันหรือยัง ပီႈဢမ်ႇၵႂႃႇႁဵတ်းၵၢၼ်ၶႃႈ ၶမ်ႈၼႆႉ ၶမ်ႈၼႆႉ ဢမ်ႇႁဵတ်းၶႃႈ ႁဵတ်းမိူဝ်ႈၶမ်ႈဝႃးလႄႈ မိူဝ်ႈၼႆႉ ၵၢင်ဝၼ်းယဝ်ႉၶႃႈၼႃႇ။ ၶႃႈၼႃႇ တီႈၵႃႈတီႈ ဢေး ပီႈဝႃႈ မႄႈၵတ်းတီႈၼႃႇဝႃႈ မၼ်းၵတ်းတီႈ လႄႇဝႄႇ ဢူဝ်ႈ မႄႈ ၵၢင်ဝူင်းၼႆႉဝႃႈ လႄႇဝႄႇ 3 ႁႄႇမႅတ်ႉ ဢေႇတီႇ ၵၢင်ဝူင်းၼႃႇ။ Particle လႅၵ်ႈ Watch out! ဝၢဝ်း လႃႈ လႃႈ ၼေႃႈ။ မၼ်းႁဵတ်းလႆႈယင်ၼႆဝႃႈ။ လႃႈ ၼေႃႈ ဢဝ် ဢဝ် ပႆႇတဵင်ႈၵၼ်ၼေႃႈ။ မၼ်းႁိုဝ်ႁၼ်ဢဝ်ဝႃႈ ဢၼ်ၼႆႉဝႃႈ။ ဢေႈ မႃးလႃႈ ဢူၺ်း ၼၼ်ႉၼႃႇ။ မႃးလႃႈ မႅင်ႇၵၼ် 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 မႅင်ႇၵၼ်။ ၸဝ်ႈလီ Watch out! မႅင်ႇၵၼ် किधर है? नहीं, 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 स्नाइपर नहीं किना। ဢိုဝ်ႁိုဝ် ၵူၼ်းၼၢႆးၼႆႉ။ ၵႃႈ ၵႃႈပင်း ဢူၺ်း ၵႃႈတီႈပင်း ၵႃႈပၢႆးၼႃႇ။ ၼၢႆးပဵၼ်ၼႆႉ မႃးတႄႉ။ ဝၢဝ်း မၢႆၵေႃႉ ဢူဝ်းႁူဝ်း။ AWM ၵႃႈၼႃႇလူး။ ဢူဝ်းႁူဝ်း ၸွပ်ႇၶၢဝ်ႇလႄႈ ႁိူၺ်း ႁိူၺ်း ပီႈလီဢမ်ႇလဵၼ်ႈၵေႃႈ ၸွမ်းသၢဝ် ဢဝ်မၼ်းဢမ်ႇလဵၼ်ႈၼႆႉ ၶႂ်ႈဢုပ်ႇသၢဝ်တီႈႁႃႉ။ ရႅၼ်းယူႇ မၼ်းၵေႃႈလႆႈၼႆႉ။ ႁဵတ်းၵၢၼ်ၸွမ်းပၼ်ၼႃႇဝၼ်း။ ဢိုဝ်ႁိုဝ် မၼ်းယၢင်ႇၼႆႉ ဢူၺ်း တၢင်းလင် မႃးတၢင်းလင် မႃးတၢင်းလင်။ Watch out! अय्यो, मेरे, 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 मेरे। इधर, इधर, इधर। Wow. Watch out! ဢူၺ်း ယိင်းငူးၶဵဝ် ယိင်းငူးၶဵဝ် သူၺ်။ ဢႃႇ ဢိၼ်ႇၼႆႉပႃႈ ဝၢၼ်ႇၸႅတ်ႉသတီႇၵႄႈ ယူႇတၢင်းၼႆႉၵႄႈ ဢိၼ်ႇၼႆႉ။ ၵႆႇလွတ်ႈထႅင်ႈဢဝ်ဝႃႈ မၼ်းလႆႈၸႂ်ထိုင်သၢဝ်ၵူၺ်းဝႃႈ ၸႂ်ထိုင်သၢဝ် ႁႃၾဵတ်ႉၶဝ်လႄႈ ၶဝ်မႃးၶွမ်းမႅၼ်ႉဝႆႉၼႃႇ တၢင်းတႂ်ႈဝီႇတီႇဢူဝ်ႇၶႃႈၼႃႇ ႁေႃႈႁႃတူၺ်းၶႃႈၼႃႇ။ မႃး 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 ၽႂ်လဵၼ်ႈၵၼ်လႃႈ။ ႁႂ်ႈၶိုၼ်ႈပၼ် ဢၢႆႇတီႇၵဵမ်းၶႃႈၼႃႈ ၵမ်း။ ဢၢႆႇတီႇၵဵမ်း ဢၢႆႇတီႇၵဵမ်း ၼႆဝႃႈ ၼႆႉ ဢၢႆႇတီႇၵဵမ်းၶႃႈ ၼၼ်ႉတေၶိုၼ်ႈမၼ်း မီးသိပ်းတိမ်း ႁႅမ်တုမ်ႉ။ ဝၢဝ်း မၼ်းၸႂ်ႈ မၼ်းၸႂ်ႈလၢႆး ဢၢႆႇတီႇၵဵမ်း ၵေႃႈတေပဵၼ် 514233 514233 6295 6295 ဢူဝ်ႇၶေႇ ပဵၼ်သီ ၶေၼႃႇ ၶိုၼ်ႈဝႆႉပၼ်တူဝ်ယႂ်ႇယႂ်ႇ ပဵၼ်သီၶဵဝ် သီလႅင် သီသူမ်ႈ ဢူဝ်ႇၶေ သီသူမ်ႈပေႃးလီ သီၶဵဝ်ပၼ်ၼေႃႈ။ ဢူဝ်ႇၶေ ၽႂ်တေမႃးၼေႃႈ ၽႂ်တေမႃးၼေႃႈ ၽႂ်တေမႃးဢွၼ်ၵိၼ်ၵႆႇၼႃႇ။ ဝႆႉၵမ်းၶႃႈ ပီႈတေလဵၼ်ႈၸွမ်းဢဝ်ၶႃႈ ၶဝ်ႈမႃးၶႃႈ။ ယႃႇလိုမ်းၼိုင်ႈလၢႆးၼိုင်ႈသျႄးၶႃႈၼႃႇ မႂ်ႇသုင်ၵူႈၵေႃႉၶႃႈ ၸွမ်းတီႈၵေႃႉတၵ်ႉၵၼ်ၶဝ်ႈမႃးၶႃႈၼႃႇ။ APC ၶဝ်ၼႆႉ မၼ်းႁႃႉၽွင်ႈဢႃႈ။ ႁႅမ်တုမ်ႉ นัดรับน้องด้วย โอเค นัดรับน้อง รับ โอเค มาแล้วใช่ไหม อันไหน สองอันได้ปะ โอเค ครับ เฮ้ย ဢဝ်ၵႆႇယဝ်ႉဢေႃႈၶႃႈ။ တေႃႈလဵဝ်တႄႉ ၶႃႈပႆႇတၼ်းဢေႃႈၶႃႈၼေႃႈ။ ဢီႈလီ ပႆႇလႆႈၵိၼ်ၶဝ်ႈၶမ်ႈၼႆႉ။ ဢေႃႈ ၵိၼ်ယဝ်ႉၶႃႈဝႃႈ ၵိၼ်ယဝ်ႉၼႃႇ။ สวัสดีค่ะพี่ สวัสดีครับผม สวัสดีครับ แป๊บหนึ่งนะ แป๊บหนึ่งนะ เฮ้ย ทำไมคนนี้รับไม่ได้วะ เอาเพื่อนเต็ม แป๊บหนึ่ง ลบเพื่อนกันสักคนก่อนดิ สวัสดีครับ สวัสดี พากินไก่ด้วยนะครับ ไป กินไก่ กินไก่ ဝႃႈတဵၼ်ႈလီၵၼ်ဝႆႉႁမ်ႉ ပဵၼ်ပိုတ်ႇမႅၵ်ႉၼႃႈတေႃႇၵၼ်ႁမ်ႉ ပီႈလႄႈဢမ်ႇႁွင်ႉသၢဝ်မႃးလဵၼ်ႈၸွမ်း ၶဝ်ဢမ်ႇလဵၼ်ႈဢေႃႈ ၽပ်ႉၵျီႇၼႆႉ တၢင်ႇဝၼ်းၵၼ်ၼႄႇ ပေႃးတၼ်း ပေႃးမီးၶၢဝ်းယၢမ်းလီမၼ်းၵၼ်။ တၼ်းမူတ်းလဵဝ်ၵၼ်။ ပေႃးတၼ်းယၢမ်းမူတ်းလဵဝ်ၵၼ်ၵွၼ်ႇ ဢီႈၵေႃႈႁွင်ႉမႃးလႄႈလႄႈ။ တွင်းသိုဝ်ႇၶဝ်ႁႃႉ တွင်းသိုဝ်ႇၶဝ်ႁႃႉ။ တွင်းၶႃႈ။ ယင်းပဵၼ်ထိူင်းဢႃႈ။ လေႃးၶၼ်ႈ မၼ်းၸႂ်ၵၼ်ၼေႃႈယဝ်ႉ။ ၼေႃႈ မၼ်းႁူဝ်မႃး လၢတ်ႈ ဝီႇလႄႇ သၢဝ် ၵၢင်ၶမ်ႈၵူၼ်းၶႅၼ်ၼမ်မေႃႈမေႃႈ။ ၵူၼ်းၶႅၼ်ၼမ်ၼႆႉ ၵိၼ်ၵႆႇယၢပ်ႇလႄႈ ၵႆႇလွတ်ႈတိၵ်းတိၵ်း။ လႅင်းၵေႃႈဢမ်ႇလီ လႅင်းၵေႃႈဢမ်ႇလီဢိတ်းၼႆႉ။ Marked a location. We will be taking off soon. Be prepared. သူပဵၼ်မီးငိုၼ်းသိုဝ်ႉၵႃႈႁႃႉ။ ဢၼ်တႅမ်ႈၸွမ်းလင်သူ သူပဵၼ်မီးငိုၼ်းသိုဝ်ႉၼႆ။ ငိုၼ်းလႆႈၶၢဝ်းယၢမ်းဝႆႉယူႇ။ ၶၢဝ်းယၢမ်းၼႆႉ ႁဝ်းလဵၼ်ႈမႃးတင်းလၢႆပီၼႆႉ မၼ်းၶႂ်ႈမီး မၼ်းလႆႈမီးပွၵ်ႈမေႃး။ ၵေႃႈဝႃႈၼႃႇ တွင်ႈယိုဝ်းၵီႈၵေႃႈ ဢမ်ႇလႆႈတိူမ်းႁႂ်ႈပွင်။ ၸႂ်လၢႆး ၵေႃႈဢမ်ႇတိူမ်းလႆႈဢႃႈၼၼ်ႉၼေႃႈ။ Marked a location. မႃးႁႃႉ ယိုဝ်းလႄႈ ဢူႈသင် ဝႃႈ ယိုဝ်း ယႃႇတၢႆမူတ်း ယႃႇတၢႆမူတ်း ယႃႇတၢႆမူတ်း။ ဢူၺ်း လုင်း ယိပ်းၵွင်ႈၶိူင်ႈၼႃႇမေႃး ယိပ်းၵွင်ႈၶိူင်ႈၼႃႇမေႃး ဢၢႆႈၶေႃၼၼ်ႉၼႆႉ။ รวมทีมแล้วมาหาฉันที่นี่ ပႃး လူင်းတီႈၵဝ်ႇၼၼ်ႉလႄႈ။ လူင်းမႃး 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 ၸႂ်ယဵၼ် ၶႃႈၼႃႈ။ မႃး မႃး မႃး။ ၵွင်ႈဢွၵ်ႇ။ ၼႂ်းၵွင်ႈမီးလႂ်ဝႃႈ။ လဵင်ႉၶႅမ်ႉ မႃးသီႇ လဵင်ႉၶႅမ်ႉ ဝဵင်း ၵေႃႈလႄႈ။ ၶဝ်လဵၼ်ႈ ၶဝ်လဵၼ်ႈၶႃႈၼေႃႈ။ မၢႆသၢမ်။ လူဝ်ႇယဵၼ်ၵၢင်ၶမ်ႈယူႇၼေႃႈ ဝၼ်းၶႅၼ်ႇၼွၼ်းလႄႈ။ မီးငၢင်ဝၼ်းၵူၺ်း။ မႃးလႄႈ မႃးလႄႈ။ မီးၼႂ်းႁိူၼ်းၼႃႇ မႃးသၢမ်။ မီးၸိင်ႇႁိူၼ်း မီးၸိင်ႇႁိူၼ်း။ Watch out! သုမ်းၶဝ်လူင်းမႃးၵွင်ႈ။ ၵွင်ႈလူင်းမႃး။ မီးလူင်းမႃး။ ၶေႃႈဝႆႉလႃႈ ပႃးၶေႃႈဝႆႉလႃႈ။ ၶေႃႈပႃးၶေႃႈဢၢႆႈၼႆႉ။ လူမ်ၵေႃႈၼႆႉ ဢူဝ်ႈ ၵေႃႈၶႂ်ႈၶိုၼ်ႈလူင်းမႃး ပႆ ပႆ ၶႂ်ႈၶိုၼ်ႈလူင်းမႃး။ Awesome. ပၢမ်ႉယႃႈ ပၢမ်ႉယႃႈ ပႆဝႆႉထႃႈ။ ၼႆႉ ၶိုၼ်ႈလူင်းမႃးတီႈၵဝ်ႇယူႇ။ မိူဝ်ႈၵၼ်ၼႆႉ လႆႈၵွင်ႈထိူင်းမႃး ၸင်ႇမၼ်းမႄႈ ၸၼ်လူမ်ႉၼႃႇ လူင်းမႃးယူႇ လူင်းမႃး ၶႂ်ႈလူင်းမႃးတၢင်းလင်ႁဝ်းႁိုဝ်။ ၸုမ်းႁဝ်း ယဝ်ႉသွင်ၵေႃႉႁႃႉၼႆႉ။ Awesome. ဝၢဝ်း ဢူၺ်း တူၵ်းလူင်းမႃးမႅၼ်ႈလီဝႃႈ ၼႅတ်ႈလူင်းမႃး။ ဢႅမ်ႇၾူဝ်း ဢၢပ်ႈပဵၼ်ၸုမ်းမႂ်ႇႁိုဝ်မူႇၼႆႉ။ မႃး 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 ၵႆႉ ၵႆႉသုတ်း ၶဝ်ၼႆႉ ၶဝ်ၼႆႉ မႃးၼႆႉ။ Wait, never mind. မႃးၼႆႉ မီးၼၼ်ႉၼႆႉ မီးၼၼ်ႉၼႆႉ။ I got supplies. မီးၵေႃႉလႄႈ ဝၢဝ်း သွင်ပႅပ်ႉၶဝ်တင်းၼႆႉ ဢိတ်းၼႆႉ မၼ်းတၼ်းႁၼ်ၼမ်ၵၼ်ၼႃႇ။ ယွၼ်းလဵၼ်ႈၸွမ်းၵွင်ႈၶႃႈ ၶႃႈ ၶႃႈမႃးၶႃႈ ဝႃႈလုၵ်ႈႁဵၼ်း ပမၢၼ်ႇၼႆႉ ၸွမ်းပိုတ်ႇမႅၵ်ႉဢိတ်းၼႃႇမေႃႈ ပိုတ်ႇမႅၵ်ႉလၢတ်ႈၵၼ်ဢိတ်း ဢူဝ်ႇပၼ်ႇဢိတ်းၼႃႇ လႆႈၼင်ႇၵၼ် လႆႈၼင်ႇၵၼ်။ ဢႃႈ ဢဝ်မႂ်ႇ ဢဝ်မႂ်ႇ။ ဢႃႈ ဢၼ်ၼႆႉမၼ်းပေႃးၶႅမ်ႉ ဢဝ်ၼႆႉဢဝ်။ ၼႆႉၶႃႈ ၼႆႉၶႃႈ ၼႆႉၶူမ်းၼႃႇ။ ပႆႇလႆႈတၢဝ်းလူတ်ႇၽႅၼ်ႇထီႇၼႃႇ။ ၵူၼ်းၼႆႉ ပႆႇလႆႈတၢဝ်းလူတ်ႇၽႅၼ်ႇထီႇ ယၢႆႉႁူဝ်ဢႃႈ မႃးၵႂႃႇ ၼႆႉလူး။ ဝႆႉၵမ်းမူတ်းဢႃႈ။ မၼ်းပဵၼ်ဢမေႇရိၵၢၼ်ႇလႄႈဝႃႈ ၶိုၼ်းဢူၼ်းမႃး ၶိုၼ်းဢူၼ်းႁူဝ်မႃး ဢမ်ႇလႆႈၼႆႉ ဢမ်ႇၸႂ်ႈဢေးသျႃးၼႃႇ။ ပဵၼ်ၶၼ်ၼိုင်ႈဢႃႈလႄႈ ၶၼ်ၼိုင်ႈ ဢူၼ်းႁူဝ်မႃး ၶၼ် မၼ်းၵႆၼႃႇ။ ယွၼ်းလိၼ်သွမ်ႈၵွင်ႈၶႃႈ ပီႈဢေႃႈၶႃႈ။ ဢိူဝ်ႈ ဢူၼ်းႁူဝ်မႃး မၼ်းယႂ်ႇၼႃႇၶႃႈၼႆႉ မၼ်းပေႃးၶႅမ်ႉ။ မၼ်းပဵၼ်ဢမေႇရိၵၢၼ်ႇၼေႃႈ။ ပိူၼ်ႈႁွင်ႉၵဵမ်းသင်ၼႆႉ ဢေႃႈ PUBG Mobile ၶႃႈ။ PUBG Mobile ၶႃႈ။ ဢူၼ်းႁူဝ်မႃး ဢၼ်ၼႆႉမၼ်း ဢူၼ်းႁူဝ်မႃးၵၼ်ၼႆႉ တေဢွၼ်ၵႂႃႇ။ ၼႆႉမၼ်းပဵၼ်ဢမေႇရိၵၢၼ်ႇၼေႃႈ လႅင်းမၼ်းတေၶမ်။ ၼၼ်ႉလႄႈ လွင်ႈၵဵမ်း PUBG Mobile ၼႆႉ ၵူၼ်းတႆးလဵၼ်ႈၵၼ် တဵမ်ဝၢၼ်ႈတဵမ်မိူင်းၶႃႈၼႃႇ ပီႈၼွင်ႉတႆး။ ၵေႃႈၼႆႉၵေႃႈ ယူႇတီႈလႂ်မႃးၶႃႈၼႃႇ၊ ၵေႃႈယူႇလႂ်မႃး ႁူႉၸၵ်းၵဵမ်းၼႆႉၼႃႇ။ မၼ်းလဵၼ်ႈၵၼ် ပိူၼ်ႈၶႅၼ်ႇၼႃႇၼႆႉ။ Welcome to ပီႈၼွင်ႉတႆးလၢႆလၢႆၼႆႉ ဢုပ်ႉပိူင်ႇ ဢူဝ်ႈ ၶမ်ယဝ်ႉဝႃႈ။ ၶမ်ယဝ်ႉဝႃႈ။ We will be taking off soon. Be prepared. လူင်းလႄႈၵေႃႈမႅၼ်ႈ လူင်းတီႈလႂ်ၵေႃႈလႄႈႁဝ်း ပႃးတႃႇဝႃႈ မိုဝ်းၶူပ်းၼႃႇဝႃႈ ပီႈၼွင်ႉဢိူၺ်း။ ၶႂ်ႈယိုဝ်းၵူၼ်းၼၼ်ႉလႄႈ ၶႃႈ ပႂ်ႉပီႈလီယူႇၶႃႈ ဢေႃႈၶႃႈၼေႃႈ။ NNYY ဢူဝ်ႇၶေႇ ပႂ်ႉၵမ်းၶႃႈၼႃႈ ပႂ်ႉၵမ်းၼႃႈ ၵဵမ်းလႆႈၼႃႈ။ ပႃးႁႃဝႃႈ။ မီးဢႃႈ မီးဢႃႈ လူင်းၸွမ်းတီႈ လူင်းဢႃႈ ၵႃႈတီႈၶႃႈ။ ၵႃႈတီႈဢႃႈ။ Watch out! မႃး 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 ၶဝ်ႈမႃးၸွမ်း ၶဝ်ႈမႃးၸွမ်းၵွင်ႈ။ ပႆတီႈႁိူၼ်းလဵဝ်ဝႆႉလႄႈဝႃႈၼႃႇ ပႆတီႈႁိူၼ်းလဵဝ်ဝႆႉလႄႈ။ ဝၢဝ်း ဝၢဝ်း ယိုဝ်း ယိုဝ်း ယိုဝ်း။ Watch out! မၼ်းယိုဝ်းမၼ်းလႄႈဝႃႈ။ ၸိပ်းႁၢႆ။ ဢိူဝ်ႈ တႃႇတေၸဝ်ႈဝႃႈ ႁဝ်းၵေႃႈယူႇၼႂ်းသိူဝ်ႈၼႂ်းၵူၼ်း။ Awesome. ၵူၺ်းဝႃႈ လဵၼ်ႈၵဵမ်းႁၢင်ႈၼႆႉ ဢမ်ႇႁူႉလႄႈ။ သလၢႆးၼႆႉ လူင်းတၢႆ လူင်းတၢႆတီႈတႄႉ ပၼ်ႁႅင်းႁၢႆမူတ်းဢႃႈ။ ယိင်းတိၼ်ပလၢႆးမူတ်းဝႃႈ။ มาแล้วครับผม ว้าว ว้าว ယူႇၼိူဝ်ဢၢႆႈယိင်းဢႃႈ။ မႆႈဝႃႈ မႆႈဝႃႈ။ ဝၢႆး ဝၢႆး လူင်းႁႂ်ႈတၢႆ လူင်းႁႂ်ႈတၢႆၼႃႇ။ မႃးၵၼ်ၼၼ်ႉၼႄႇ။ တေပႄႉမိူဝ်ႈလႂ်လႃႇၼၼ်ႉ။ သူထၢမ်မႃး ၶႃႈဝႃႈ ဢၢႆဢဝ်မူတ်း။ ပဵၼ်ယၢင်ႇၵမ်တႃမွတ်ႇၵူၺ်းယဝ်ႉဢႃႈ။ ယၢင်ႇၵမ်တႃမွတ်ႇ မိူဝ်ႈလႂ်ပႄႉမိူဝ်ႈလႂ်ၵူၺ်းဝႃႈ။ Welcome to Let's fight together. We will be taking off soon. Be prepared. Excellent work! ၵမ်းၼႆႉ ဢဝ်လွတ်ႈလွတ်ႈႁေ ဢဝ်ဝႆႉၼမ်လႆႈ။ ဢွၼ်လူင်း ဢွၼ်လူင်း လူင်းလႂ်ၵေႃႈလႆႈ။ ဢွၼ်လူင်း မိူဝ်ႈလႂ်တၢႆ မိူဝ်ႈၼၼ်ႉ တင်းမူတ်း။ မီးၽႂ်ပိုတ်ႇမႅၵ်ႉၽွင်ႈၼႆႁႃႉလူး။ မီးမႅၵ်ႉၵၼ်ၼႃႇ။ ဢေႃႈ ၶႃႈ မီး ၶႃႈ။ မီးဝႃႈပဵၼ်သၢဝ်ၼႃႇ ဝႃႈပဵၼ်သၢဝ် ဢမ်ႇပိုတ်ႇမႅၵ်ႉၼႃႇ။ မႃးၵူၼ်ႉႁႃမႃး။ ၵႃႈၼႆႉ မီးသင်ပေႃးၶႃႈပီႈ။ I got supplies. I got supplies. Marked a location. Marked a location. မီးၽူႈလႂ် မီးမၢၵ်ႇ။ ၼႆႉ မီးၵႃႈၼႆႉမၢၵ်ႇ။ I got supplies. I got supplies. ၼႆႉ ဢဝ်ၵမ်း ၼႆႉ ၵိၼ်ၼမ်ႉပွတ်ႇတူဝ်လႅဝ်။ on me. Form up on me. ဢဝ်လႄႈၼၼ်ႉ။ Excellent work. Excellent work. ဢဝ်လႄႈႁဝ်း သႃႇပေႇ။ ႁဝ်းတေၵႂႃႇတၢႆယူႇလႂ်။ လိူၵ်ႈလႆႈၼၼ်ႉ တေတၢႆၼၼ်ႉ။ ၼႂ်းမိူင်း ၼႂ်းမိူင်း။ Watch out! Watch out! မီး ၼႂ်းမိူင်းယိုၼ်ႈၼေႃႈ။ မႃး တဵမ်မၢၵ်ႇၵွင်ႈမၼ်းၼၼ်ႉၼႃႇ မိၼ်း ၵွပ်ႈပၼ်ၶဝ် ၶွမ်ႇပေႃးၸႂ်။ ၵႃႈၼႆႉ မၢၵ်ႇၶွင်ၶျူၼ်ႇၼၼ်ႉ။ I got supplies. ဢၼ်ၼၼ်ႉၼႃႇ မီးၼၼ်ႉ။ တၢင်းၼႃႈမီးပွတ်း ပွတ်း။ Watch out! Watch out! ဢေႈ ၽႅတ်ႈတိတ်းၸႂ်ဝႃႈ။ ၸႂ်ယဵၼ် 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 မၼ်းၼေႃႈ။ တၢင်းၸူး။ ဢေႃႈ။ ၶဝ်ႈၸွႆႈၵၼ်ၶႃႈၼႆႉ။ ၶဝ်ႈလႄႈ ၶဝ်ႈလႄႈ ၶဝ်ႈလႄႈ။ ၵႂႃႇထႅင်ႈတူဝ်။ Awesome. ၵႂႃႇထႅင်ႈတူဝ်ၼႆႉ။ ၼႆႉဝႃႈ ထႅင်ႈတူဝ် ၼႆႉမၼ်းလူင်းလႆႈလၢၼ်ႉလဵဝ် ဢမ်ႇၸႂ်ႈ၊ မၼ်းလူင်းလႆႈလၢၼ်ႉလဵဝ် ၶႂ်ႈလူင်းမႃးၼၼ်ႉ။ Awesome. Awesome. သတိၶဝ်လူင်းမႃးလႄႈ။ ၼၼ်ႉ ပတ်းတႅၼ်ႇ။ လူတ်ႉၶဝ်မႃးၼႆႉ လူတ်ႉၶဝ်မႃးၼႆႉ ၶိူင်ႈမိၼ်ၶဝ်မႃး ပႂ်ႉတူၺ်းၼိူဝ်ၽႃႉ။ မၼ်းၼႆႉ လူတ်ႉၵႂႃႇလူင်းမႃး မၼ်းၵႂႃႇလူင်း။ I got supplies. Watch out. Watch out. မီးၵႆႇ မီးၵႆႇ။ ၼၼ်ႉႁိုဝ်။ Watch out. Watch out. သၢမ်လၢၼ်ႉၼႆႉၵေႃႈ ၵေႃႉလဵဝ်လႄႈႁိုဝ်။ မူဝ်း။ I'm really sorry. I'm really sorry. ယႃႇလႆႈၵႂႃႇၵေႃႉလဵဝ်။ Watch out. Watch out. ယႃႇၵႂႃႇၵေႃႉလဵဝ် ယႃႇၶဝ်ႈၵေႃႉလဵဝ်။ မႃးၵႂႃႇယိုဝ်း တေၵႂႃႇယိုဝ်းၼွင်ႉၼၼ်ႉၶႃႈ။ ၵႂႃႇမႃးသီႇ သုမ်းမႃးၵႆၼၼ်ႉလႄႈၼႄႇ။ သုမ်းတိင်ႇလူင်းမႃး။ ဝၢဝ်း မီးၸိူင်ႉၼႆၼႆႉ။ Watch out! Watch out! ဢူဝ်ႈ ၼႆႉ မီးမူတ်းၼႆႉ။ Mark the location. ဝၢဝ်း ၵႂႃႇၵႆယဝ်ႉၼႃႇ။ ဢၼ်တႄႉ ၶဝ်ႈဝူင်းၼႃႇ။ မႆႉသၢမ် တေၵႂႃႇယိုဝ်းတၢင်းပုၼ်ႉၶႃႈၼၼ်ႉ ၵႂႃႇၸွႆႈမႆႉသၢမ်။ Someone has been here. Someone has been here. ၶဝ်ႈဝူင်းပၢႆႈၼႆႉ မၼ်းမီးၼၼ်ႉႁႃႉ ၼၼ်ႉလူင်းႁိူၼ်းမႃး။ Watch out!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  ၸွၵ်းလူင်းႁိူၼ်းၼေႃႈ ၼႆႉၼႃႇ ပႆတူၺ်း။ ၼၼ်ႉၼႃႇ ၵႃႈၼၼ်ႉဝႆႉလႄႈ။ ႁိူၺ်း ၵေႃႈတွင်ႈ Awesome. Awesome. မၼ်းႁူဝ်ဝႃႈ။ Watch out! Watch out! ၼိူဝ်ႁိူၼ်းယူႇၼေႃႈ။ ဢွၼ်ၼႃႇ။ မီး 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 မီး။ Marked a location. မႃးလႄႈ မႂ်းဝႃႈတင်ႈၵၼ်ၵေႃႈ လႄႈ မႂ်းဝႃႈတင်ႈၵၼ်ၵေႃႈ။ ၼွၵ်ႈၶႃႈ ၼွၵ်ႈၶႃႈ။ မႃးဢဝ်တၢင်းၼႆႉ မႃးဢဝ်တၢင်းၼႆႉ။ သတိပႃးလင်ႁဝ်းၼႆႉ ၶဝ်ႈပႆထၢမ်ၼႆႉ ပိူၼ်ႈၼႆႉ ဝႃႈမႃးတႄႉ ဢမ်ႇလႆႈထႅင်ႈၵမ်းဝႆႉၼႆႉ။ ႁိူၺ်း တၢင်းလင် တၢင်းလင်ႁဝ်းမႃးတႄႉၼႃႇ။ ဝႃႈယဝ်ႉ ဝႃႈယဝ်ႉ တၢင်းလင်ႁဝ်းမႃးတႄႉၼႃႇၼႆႉ။ ယူႇလႂ်ဝႃႈ ဢၼ်ၼႆႉဝႃႈ။ Watch out! Watch out! ဢမ်ႇႁၼ်ဝႃႈ ဢေႃႈၼႃႇ။ ဢိူဝ်ႈ မီးၸဵမ်ၶိုၼ်းၼႆႉၼႆႉ။ Marked a location. Marked a location. လႅၼ်ႈၶဝ်ႈ။ လႅၼ်ႈၶဝ်ႈဝူင်း လႅၼ်ႈၶဝ်ႈဝူင်း။ ၼႆႉ ဝူင်းၼႆႉၵေႃႈ ဢေႈ ၼမ်ဢဝ်လူၺ်ႈၼႆႉၵေႃႈ။ ဢေႃႈ ၼႆႉ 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 ၼႆႉ။ Marked a location. Marked a location. ၼႆႉ မႆႉႁိၼ်ႁႃႉ။ Watch out! Watch out! Watch out! မၼ်းၽႅတ်ႇၵၼ်မၼ်း။ ဢေႃႈ ဢေႃႈ ၵႂႃႇႁဵတ်းၼႃႈ ၵႂႃႇႁဵတ်းၼႃႈ ၵႂႃႇလဵၼ်ႈလႄႈ။ Watch out! Watch out! သတိၽၢႆႇၶႂႃၽွင်ႈၼႃႈ။ ႁဵတ်းၼႃႈႁႂ်ႈလမ်းလင်လင်ၼႃႈ။ မႃးၼႂ်းၵွင်ႈၼေႃႈ။ ဢူဝ်ႈ ၸဵပ်း မီးမႃးႁိုဝ်ၼႆ။ Watch out! သူၺ်။ တၢင်းလင် တၢင်းလင်မႃးထႅင်ႈဝႃႈ။ ၼိူဝ်ႁိူၼ်း ၼိူဝ်ႁိူၼ်းမီး။ Watch out! ၼိူဝ်ႁိူၼ်းမီး။ Watch out! ၼိူဝ်ႁိူၼ်းမီး။ ဢူဝ်ႈ ၸႂ်ယဵၼ် ၸႂ်ယဵၼ်ႁႅင်း။ မၼ်းတေၵႂႃႇ မၼ်းတေၵႂႃႇ။ Watch out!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  မီးၼိူဝ်ႁိူၼ်း။ Watch out! Watch out! မီးလႄႈၼႃႇ။ Awesome! Awesome! တၢႆယဝ်ႉ တၢႆယဝ်ႉ။ ဢူဝ်ႇၶေႇ။ တၢႆယဝ်ႉ။ ဢူၺ်း တၢင်းပုၼ်ႉ တၢင်းပုၼ်ႉ လွႆတၢင်းပုၼ်ႉ။ ပႅပ်ႈ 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 ပႅပ်ႈ။ ႁိူၺ်း ထၢမ် သဵင်တီႈၼႆႉ။ Watch out! Watch out! ယႃႇၶဝ်ႈ ယႃႇၶဝ်ႈ ယႃႇၶဝ်ႈ။ Awesome! Awesome! I'm really sorry! I'm really sorry! Watch out! Watch out! တၢင်းၼႂ်း။ ယူႇၸမ်ၸမ်ဝႆႉ ယူႇၸမ်ၸမ်ဝႆႉ ႁဝ်းသၢမ်ၵေႃႉၼႆႉ သလၢႆးၼႆႉ။ Awesome! Awesome! ႁဝ်းလႆႈလဵၼ်ႈယၢပ်ႇမၼ်း။ ယူႇတီႈမီးတီႈပႅပ်ႈၼႃႇ ၼၼ်ႉလႄႈ။ ၸႂ်ယဵၼ် ယႃႇဢဝ်ၵႆလွတ်ႈ ယႃႇဢဝ်ၵႆလွတ်ႈၼႃႇ ၵမ်းၼႆႉၼႃႇ။ သမ်ႉသမ်ႉၵၼ်ဝႆႉ သမ်ႉသမ်ႉၵၼ်ဝႆႉ။ ၵူဝ်ၵႆလွတ်ႈၼႃႇၼႆႉ။ ပႆၶႂႃၼႆႉလူး။ မၼ်းၶဝ် ပႆႇႁၼ်ၶဝ်မႃးဝႃႈ။ ဢိူဝ်ႈ လူဝ်ႇၶဝ်ႈဝူင်းဝႃႈ ဝႃႈၵႂႃႇ ဝႃႈ ၽၢႆႇၶႂႃၼႆႉ ၽၢႆႇၶႂႃၼႆႉ လီလႆႈၼႆႉ။ ၼၼ်ႉ လႅၼ်ႈလူင်းမႃးၼႆႉ လႅၼ်ႈလူင်းမႃးၼႆႉ။ Watch out! Watch out! လႅၼ်ႈလူင်းၶိုၼ်ႈမႃးၼႆႉ မႃးတီႈၶိုၼ်းဢဝ်ၵႂႃႇ။ ၽႅတ်ႈၼၢင်းဢဝ် ၽႅတ်ႈၼၢင်းဢဝ် ၽႅတ်ႈၼၢင်းမႃး။ ၸိပ်းႁၢႆ ၼၢဝ်ၼႆႉၵေႃႈ။ ဢူဝ်ႈ ၼၼ်ႉ။ Watch out! Watch out! တၢင်းလင် တၢင်းလင် တၢင်းလင်။ ဝၢႆး ႁိူၺ်း ဢူဝ်ႈ။ Awesome! Awesome! လဵဝ်ၼႃႇ ၶိုၼ်းႁႃၵၼ်ၼႃႇ။ မၼ်းတေလွတ်ႈယဝ်ႉ ၵႆႇၼႆႉလႄႈ။ ဢဝ်ပႄႉပႄႉၶႃႈ ပီႈဢေႃႈၶႃႈ။ ၶတ်းၸႂ် ဝႃႈၶတ်းၸႂ်ၼႃႇ ပီႈၼွင်ႉ။ မႃးလူဝ်ႇၶဝ်ႈဝူင်းၼႃႇ။ Watch out! Watch out! ဢၢႆႈတူဝ်ၵႆၼႆႉ။ Watch out! Watch out! ဢၢႆႈတူဝ်ၵႆၼႆႉၼႆႉ။ Watch out! Watch out! ဝၢဝ်း ဝူင်းၵေႃႈ ဝၢဝ်း ဝၢဝ်း။ ၶဝ်ႈဝူင်းၼႆႉ ၶဝ်ပႆယိုဝ်းဝႃႈ။ ဢူဝ်ႈ ဝူင်းဢဝ်ဝႆႉယဝ်ႉဝႃႈ။ လွတ်ႈထႅင်ႈ။ ဝႃႈႁိုဝ် ဢီႈတဝႃႈ။ ၵမ်းလဵၼ်ႈၶႃႈ။ လဵၼ်ႈၼႃႇႁႃႉ။ ၵႂႃႇၵိၼ်ၶဝ်ႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ၵိၼ်ၶဝ်ႈၵွၼ်ႇ။ ဢိူဝ်ႈ သွင်သၢမ်ၵမ်းဢႃႈ ၵႆႇလွတ်ႈသွင်သၢမ်ၵမ်းဢႃႈ ၵႆႇတေမႃးဢွၼ်ၵိၼ်ၵႆႇ။ ၼႆႉ ၶဝ်ၸိူင်ႉၼႆ လဵၼ်ႈၼႆႉ။ ၵိတ်ႉ လီၼႃႇ ႁႂ်ႈၵိၼ်ၵႆႇၼႆႉ မၼ်းလူဝ်ႇယီႈၽႂ်ၶႃႈဝႃႈ။ လူင်းၼႆႉ ပႃး။ Check, check, one, two, one, two. One, two, three, four, five, six, seven, eight. ပီႈလဵၼ်ႈၸဝ်ႉယဝ်ႉပီႈ။ မႂ်းတၼ်းၸဝ်ႉ ၼႅတ်ႈၵိၼ်ၶဝ်ႈၵိၼ်သင် လဵၼ်ႈၸဝ်ႉ ဢဝ်ၼႅတ်ႈမႃးလဵၼ်ႈ။ တၼ်းထိုင် 2 ထုမ်ႈ 3 ထုမ်ႈလႄႈၵေႃႈယဝ်ႉ။ 3 ထုမ်ႈၵႂႃႇ။ We will be taking off soon. Be prepared. ပီႈတေၵိၼ်ၵႆႇလၢႆၵႂႃႇ။ ဢူဝ်ႈ ယႃႇပေထၢမ်ၼႃႇ ၵႆႇၼႆႉ။ ၵႄႈလူတ်ႉတႃႇသေႇ။ ဢွၼ်ၵိၼ်ၼႃႇ ၵမ်းၼႆႉၼႃႇ။ ၵေႃႈယွၼ်ႉၼႆ သထၢၼၵၢၼ် သထၢၼၵၢၼ်ၸႂ် ယၢပ်ႇၸႂ်ပီႈၼွင်ႉတႆးဢဝ်တင်းၼၼ်ႉ။ ၼွင်ႉၵၢမ်ႇလႆႈၵွင်ႈလႆႈၵႆႈႁၢင်ႈႁၢႆႉ။ ပႃႈၼႆႉ ႁၢင်ႈႁၼ်ၼႃႇ။ ႁၼ်ၼႄႇ။ ၵေႃႈလူင်းႁၼ်ၼႃႇ ၸွင်ႇမီးတီႈ ႁၼ်ၼေႃႈ။ မႃးမီး။ ဢူၺ်း။ ဢူဝ်ႈ ၼွင်ႉၽူဝ်ဢၼ်ၼႆႉ မႃးၼႃႇ။ မႃး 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 မႃးပိတ်ႉလႄႈ မႃး မႃးသိဝ်း ၽႂ်သိဝ်း သိဝ်းမႃးၼႆႉ။ ၶိမ်းၵၼ်ၼႃႇ။ မႃးသိဝ်း ယႃႇသိဝ်းပုၼ်ႉ ယႃႇသိဝ်းပုၼ်ႉ ယႃႇသိဝ်းတၢင်းပုၼ်ႉ ယႃႇပေပိတ်ႉၶဝ်ပုၼ်ႉ ပိတ်ႉၶဝ်မႃးၼႆႉ ယႃႇပေႁပ်ႉ။ ၵႂႃႇတၢင်းၼႆႉ ၵႂႃႇတၢင်းၼႆႉ။ မႃး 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 ဢယီးၶဝ် ဢယီးၶဝ်လႆႈသူး ဢယီးၶဝ်လႆႈသူး မႃး ၼၼ်ႉလႃႇ မႃး ဢယီးၶဝ်လႆႈမႃး ၵူၼ်းပႂ်ႉၽၵ်းတူၼႆႉ။ မႃး လႆႈ ၵူတ်းမႃးၶႅၼ်ႇၼၼ်ႉ ဝႃး ဝႃး မႃးလႄႈ မႃး မႃး ၽႂ်ယီးၶဝ်လႆႈ မႃး။ မႃး သွင်ၵေႃႉ သွင်ၵေႃႉ ယႃႇႁိမ်ၵၼ် ပိူၼ်ႈဢဝ် ပိူၼ်ႈဢဝ်ၼၼ်ႉၼႃႇ သူင်ႇၵၼ်ၼႆ ယီးၵႃႈ မၼ်းတေဝႃႈ ၶဝ်ပဵၼ်ထိမ်းလဵဝ်ၵၼ်ၼႃႇ ၶဝ်ပဵၼ်ၸုမ်းလဵဝ်ၵၼ်ၼႃႇ။ ဝၢင်းပုၼ်ႉၼႃႇ ဝၢင်းသွင် ယိုဝ်း ယိုဝ်း။ မႃး မႃးယိုဝ်း ယႃႇၼႄသူၼ်။ လႆႈဢဝ်ၶိဝ်း ၽင်လႄႈဢႃႈ။ မႃး။ မႂ်ႇသုင် ပႆႇယိင်းၼႃႇ။ မီးပႆႇယိင်းလႄႈဝႃႈ။ ႁိူၺ်း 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 ႁိူၺ်း။ ႁိူၺ်း ႁိူၺ်း ႁိူၺ်း။ ဢူၺ်း ၸႃႉ ဢဝ် ဢိူဝ်ႈ တၼ်းလွတ်ႈပႅတ်ႈလိၼ်။ ၵႂႃႇတူဝ်ၼႆႉ ယိုဝ်းပၼ်ႁၢင်ႈ။ น้องใครเล่นซ้อมน้อง อยากเล่นด้วยนะพี่ชาย เข้ามาเลย แอดมัน เอ้ย มี เป็นเพื่อนกันหรือยังเนี่ย จะขึ้นให้ ถ้ามันยังไม่มีเนี่ย มาเล่นกับผมต้องเปิดไมค์หน่อยนะ มันถึงจะสนุกนะ ถ้าไม่เปิดไมค์มันก็เหมือนแบบว่าไม่ได้เล่นด้วยกันนะ ไม่ได้คุยกันอะไรแบบนี้นะ มันก็ไม่สนุกนะจ๊ะ เป็นเพื่อนหรือยัง มีไอดีกันหรือยัง ถ้ายังไม่มีเดี๋ยวขึ้นให้ นะจ๊ะ ครับผม ဢဝ်ၵူၼ်းတႆးၼွၵ်ႈဝူင်းဢဝ်လႃႈ။ မီးၾူၼ်းသွင်ဢၼ်ၼႃႇ မီးၾူၼ်းသွင်လူင်းဝႃႈ လူင်းပႆၽတ်းႁူဝ်။ သင် မီးၵူၼ်းၼုမ်ႇမူင်းၼႆႉ ၵႂႃႇႁဝ်း ဢဝ်ၶဝ်ႈတၢင်းၼႃႇ။ လဵၼ်ႈလဵၼ်ႈၼေႃႈ ပၢတ်ႈ ဢိူၺ်း တၢင်းၼႃႈ တၢင်းၼႃႈ ယိၼ်းသဵင်ၵေႃႈ။ Watch out! တၢင်းမူၼ်းႁႃႉတေႃႈ။ Watch out! ၵႂႃႇ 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 တႃလၢႆး သဵပ်ႇပၼ်ယဝ်ႉၶႃႈ ယိၼ်းၸူမ်းၶႃႈၼေႃႈ။ သၢႆဢွင်ႇလႃႉၶႃႈ ယိၼ်းၸူမ်း သၢႆဢွင်ႇလႃႉၶႃႈ တီႈၶဝ်ႈမႃးပၼ်ပၼ်ႁႅင်းၵူႈဝၼ်းၶႃႈ။ ယွၼ်းလဵၼ်ႈၸွမ်းၸွင်ႇလႆႈၶႃႈ သၢႆဢွင်ႇလႃႉလႆႈၶႃႈၼေႃႈ။ ဢေႃႈ ပဵၼ်ၶေႃႈၵၼ်ဝႆႉႁၼ်ၼၼ်ႉ ပဵၼ်ၶေႃႈၵၼ်ဝႆႉယူႇ။ ဝၢဝ်း တၢင်းၼႃႈပိူၼ်ႈၵေႃႈမီးႁႄႉ။ ႁဝ်းတေၺႃးတၢင်းသၢႆႉတၢင်းၶႂႃထၢၼ်ႇလႄႈ။ ၸိပ်းႁၢႆယဝ်ႉ။ ၵႆႉယိၼ်းၽၢႆႇၼႆႉၵွၼ်ႇလႄႈဝႃႈ။ ပႆႇယိုတ်းၶႂႃမိုဝ်းမၼ်းလႄႈ တၢင်းၼႆႉၼႃႇ။ တၢင်းၼႃႈၼႆႉ တၢင်းၼႃႈၼႆႉ။ ပႆႇၼႂ်းၼွၵ်ႈ ဢူၺ်း ပိုတ်ႇယဝ်ႉၶႃႈ။ မႃး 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 မႃး။ ႁဝ်းယိုၼ်ႈၽွင်းၶႅမ်ႉဝႆႉ ၶႅမ်ႉၸွမ်းၶႅမ်ႉၼႃႇ။ ဝၢဝ်း ႁူၺ်း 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 ၸွႆႈၵမ်း ၸွႆႈၵမ်း မၢၵ်ႇၵွၼ်ႇ မၢၵ်ႇၵွၼ်ႇ မၢၵ်ႇၵွၼ်ႇဢိတ်းၼိုင်ႈ မၢၵ်ႇၵွၼ်ႇဢိတ်းၼိုင်ႈ။ ဝၢဝ်း ဢၼ်ၼႆႉ ၶႅၼ်ႇၸဝ်ႈဝႃႈ သလၢႆးၼႃႇ သလၢႆးၼႃႇ ၼႆႉ ၶဝ်ႈၼႂ်းႁိူၼ်းၼႃႇ ၶဝ်ယိုၼ်ႈလၢႆတီႈယဝ်ႉၼႃႇ သၢမ်တီႈၼႃႇ။ แชร์แล้วครับพี่ชาย ขอบคุณครับ แค่เป็นแค่คนธรรมดา ၶဝ်ႈၼႂ်းႁိူၼ်း ၶဝ်ႈၼႂ်းႁိူၼ်း မၼ်းယူႇလႂ်ဝႃႈ ဢၼ်ၼႆႉၼႃႇ။ မႃးၼႆႉ မၼ်းၵႆႉၶူဝ်းၼႃႇ။ ဢၢႆႈၶေႃႉၼႆႉ ပဵင်း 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 ပဵင်းၼႆႉ ဢၼ်ၼႆႉ မၼ်းယိုဝ်းၵႂႃႇလူမ်ႉၼႆႉ။ မီးမၢႆႁိၼ်တၢင်းၼႃႈ။ Marked a location. Marked a location. ဢိူဝ်ႈ ႁိူၼ်းၶဵဝ်ၼႆႉၵေႃႈမီးၼႃႇ။ Watch out! Watch out! ဝၢဝ်း။ Watch out! Watch out! မႃးႁႃႉ။ ဢေႃႈ တၢၼ်ႇၼေႃႈ ၼႆႉႁႃႉ ယၢတ်ႇႁႂ်ႈမႃး။ မီးၼႄႇ မီးၼႄႇ မၼ်းမီးၼႄႇ။ Watch out! Watch out! ဝၢႆးမၢၵ်ႇမႃး ဢၼ်ၼႆႉမၼ်းမီးႁူဝ်ဝႃႈ မီးၼႄႇ မႃးၼႄႇ မႃးၼႄႇ။ Marked a location. Marked a location. ယူႇၼႂ်းၼႆႉၼႆႉ ယူႇၼႂ်းၼႆႉၼႆႉ။ Watch out! Watch out! ဝၢဝ်း သူမႃးၵႂႃႇမူတ်းဝႃႈ။ ဢၢႆႈတူဝ်ၼႆႉ ဢၢႆႈတူဝ်ၼၼ်ႉလႄႈ ၼၼ်ႉလႄႈ သမ်ႉ ၼၼ်ႉလႄႈ။ Awesome. Awesome. မႃး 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 ယူႇတီႈၸဵင်ႇႁိူၼ်း။ ၾႆးမၢၵ်ႇၾႆး။ ယူႇထိူင်း ဢိူဝ်ႈ။ ဝၢဝ်း ဢိူဝ်ႈ လႆႈၵိၼ်ၸဵတ်းတူဝ် ဝၢဝ်း။ ဝၢဝ်း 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 တၢႆတိၵ်းတိၵ်း။ ၶႃႈတေလဵၼ်ႈၸွမ်းၽွင်ဢဝ်ၶႃႈၼေႃႈ သႂ်ႇဢွင်ႇလႃႉၶႃႈ။ ၶဝ်ႈမႃးၶႃႈ ၵွင်ႈတေဢွၵ်ႇၶႃႈ။ သႂ်ႇဢွင်ႇလႃႉၼႆၼႃႇ သိုဝ်ႉၵဵမ်းလႄႈ သႂ်ႇဢွင်ႇလႃႉၵေႃႈလႆႈၼႃႇ။ ပဵၼ်ၸူမ်းၼႃႇၶႃႈ။ တၢႆ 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 တၢႆ။ ႁႄႇလူဝ်ႇ သႂ်ႇဢွင်ႇလႃႉယူႇႁႃႉ။ သင်။ ယဵပ်ႇၵိတ်ႉ။ သိုဝ်ႉၶူဝ်းၼႆႉမၼ်းလႆႈ သိုဝ်ႉၶူဝ်းၼႆႉမၼ်းၶႅၼ်ႇၼႆႉ။ သိုဝ်ႉၶူဝ်းၼႆႉမၼ်းၶႅၼ်ႇၼႆႉ။ ၶႃႈတူၵ်းၶဝ်ႈယူႇ ၵူၼ်းပေႃးတဵမ်။ သိုဝ်ႉၵဵမ်းဢၼ်လႂ်ၵေႃႈ မူၼ်ႈၼႃႇ ၶႃႈဢမ်ႇတွင်းၼႃႇ။ သင်ဝႃႈၶႃႈပႆၼႃႇ ၶႃႈတုင်ၼွႆႉမိူၼ်ၵၼ်ၼႃႇ။ ပႆၵဵမ်းၼႃႇ ပႆၵဵမ်းၼႃႇ ပႆၵဵမ်း ၶဝ်ႈၼႂ်းႁွင်ႈသွမ်ႈမႃးၵမ်း။ ႁိုင်လေႃႇ ၵမ်းမိုဝ်း တၢႆၸဝ်ႈၼႃႇ။ မၼ်းထိုင် 5 ၼႃးထီးယူႇၼေႃႈ။ လူင်းတီႈၼႆႈၼႃႇ လဵဝ်ၼႆႉ ၵမ်းမိုဝ်းဢဝ်လူင်းၼႆႉ။ လူင်းၶဝ်ႈလႆႈၼႆႉ။ ၵႆၼႆယူႇ။ We will be taking off soon. လိူဝ်တႄႉဝႃႈ မီး Be prepared. သိုဝ်ႉၵဵမ်းပဵၼ် ဢူဝ်ႇၶေႇ သင်ဝႃႈ တွင်းတၢင်းလင်ႁႃႉၼႃႇ တွင်းတၢင်းလင် 213။ ၵဵမ်းၼႆႉယဝ်ႉၼႃႇ ၵဵမ်းၼႆႉယဝ်ႉ ၼႄႈၼွၼ်း။ တေပႆၵဵမ်း ၼႄႈၼွၼ်း ၼႄႈၼွၼ်း။ တၢႆတီႈၼႆႈဝႆႉ ၼပ်ႉဝႆႉထႃႈၼႃႇ။ ဢမ်ႇပေႃးမေႃလဵၼ်ႈ ဢမ်ႇပေႃးမေႃလဵၼ်ႈ ပႆႁႂ်ႈပိုတ်ႇမႅၵ်ႉၼႃႇ ယႃႇလိုမ်းပိုတ်ႇမႅၵ်ႉၼႃႇ ဢုပ်ႇၵၼ်ၼႃႇ။ ၼႆႉ ၼႂ်းၶွမ်းမႅၼ်ႉ တႅမ်ႈဢဝ် တႅမ်ႈဢဝ်ၼႃႇ။ Watch out! ၼႆႉ ၸွမ်းၵၼ် ပိုတ်ႇမႅၵ်ႉ ဢုပ်ႇၵၼ်ၼႆႉၼႃႇ ပႃႈႁႃႉ။ ဢၼ်လႂ်ဝႃႈ ဢၼ်လႂ်ဝႃႈ ပႃႈ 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 ယၢဝ်းဝႃႈၼႆၼႆႉ ပႃႈလႂ်ႁႃႉ။ Watch out! Watch out! ပႃႈၵေႃႈ ဢဝ်လႄႈ။ ယႃႇလႆႈသမ်ႉ ယႃႇလႆႈသမ်ႉ။ ၼွၵ်ႈတူဝ်ၼႃႇ ႁူဝ်ပီႈ။ Watch out! ဢၢဝ်း မႃး မႃး မႃး။ မႃးၵမ်းမႃး။ မီးလႂ်ၽွင်ႈဝႃႈ 470 ၼႃႇ။ မၼ်းၶိုၼ်ႈလူင်းမႃး လႄႈၵေႃႈ ၶိုၼ်ႈလူင်းမႃး သတိ သတိ ၶႃႈ။ ၶွင်လၢၵ်ႈ လၢၵ်ႈဝႆႉထၢၼ်ႈတၢင်းၼႆႉ။ ၸႂ်မၼ်းတၢႆၵေႃႈ လႄႈၵေႃႈ ၼႆႉ ၶိုၼ်ႈလူင်းမႃးလူး။ တႄႇမႃးလၢင်ႉ ၼႆႉ မႃးၼႆႉ ၼိူဝ်ႁိူၼ်းႁဝ်းၼႆႉၼႆႉ မႃးၼႆႉ ၼိူဝ်ႁိူၼ်းႁဝ်းၼႆႉၼႆႉ။ Watch out! ၸဵပ်းၼၵ်း ၸဵပ်းၼၵ်း ၸဵပ်းၼၵ်း။ ဢၼ်ၼႆႉယူႇၵၢင်ပႃႇ။ ဢၢဝ်း လူမ်းထမ်းမႃးၼႆႉ မီးၼႆႉ။ Marked a location. ဢၢဝ်း ၼႆႉၼႆႉ။ မၼ်းမီးၼိူဝ်လင်ၶႃးၼႆႉ။ မၼ်းၵိၼ်ၼမ်ႉသေလႄႈ။ Watch out! ၼွၵ်ႈၶႃႈႁႃႉ ယႃႇၼုင်ႈဢႃႈ။ ဢီႈၼၼ်ႉ ဢီႈၼၼ်ႉ ယႃႇပေၼႃႇ။ Watch out! Watch out! Watch out! ၼႂ်းႁၢင်ႈပီႈလဵၼ်ႈမႃးဝႃႈ လူင်းၶိုၼ်း။ Watch out! ၶိုၼ်း။ ဝၢႆး တႅင်ႇဝႅၼ်လူင်းဝႃႈ ဝႅၼ်တႄႉဢေႃႈ။ ဢၢဝ်း ဢၢဝ်း ႁိူၺ်း ၼေႃႈ သင်ဝႃႈ ၶဝ်တွၼ်ႈလူင်းမႃးၵၼ်မူတ်းယဝ်ႉၼေႃႈ။ ယူႇၼိူဝ်သုင်သုင်ၼႆႉ ယူႇၼိူဝ်သုင်သုင်ၼႆႉ မႃးသမ်ႉ မူပ်း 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 မူပ်း။ တၢင်းၵေႃႈလႆႈလူင်းလႆႈၼေႃႈ။ ၼႆႉ လူင်း ယူႇၽၢႆႇသၢႆႉၼႆႉ။ ဢဝ်ယဝ်ႉဝႃႈ။ သတိမၢၵ်ႇၶႃႈၼႃႇ။ မၢၵ်ႇမႃး မၢၵ်ႇမႃး။ ပိုတ်ႇလႄႈ ပိုတ်ႇ။ ဢေႃႈ ၸႂ်ႈၼႃႇ။ ဢၢဝ်း။ ဢူဝ်ႈ ၵေႃႈတဵမ်ယဝ်ႉလႃႈ ပီႈတိုၵ်ႉပႆႇလဵၼ်ႈ ၸွမ်းၶႃႈ။ ႁဵတ်းၼႆလီၼႃႇ ႁဝ်းၼႆႉ။ ႁဵတ်းၼႆလီၼႃႇ။ သႂ်ႇဢွၵ်ႇမႃး။ ၼႆႉ ပႆမႃး။ ဢေႃႈ ၼႆႉ ဢီႈၼႆႉ မၼ်းပဵၼ်ၼႆႉ ပေႃးတၢၼ်ႇၼႆႉ လႆႈၵိၼ်ၶဝ်ႈၼႆႉ။ ဢေႃႈ။ လိၼ်မႃး မႃးၸေႃႇဝႃႈ ၸေႃႇဝႃႈ။ လဵၼ်ႈလၢႆးလၢႆး။ ၼႆႉမၼ်းၼေႃႈ။ မၼ်းၶႅင်။ ၼႆႉၼေႃႈ။ ဢူဝ်ႇၶေႇ။ We will be taking off soon. Be prepared. ၼႆႉၼႃႇ လဵဝ်လႄႈ ပုင်ႇၶႃႈပဵၼ်ဢၼ်သီၵွင်ႈ ဢၼ်ၼင်ႈဝႆႉၼၼ်ႉ ဢဝ်ပႆဢဝ်ၶႃႈၼေႃႈ။ မိူဝ်ႈၵႆႈၼၼ်ႉ ပေႃးဢႅတ်ႉၵႂႃႇလၢႆၵမ်းၼႃႇ ဢမ်ႇႁပ်ႉၼႃႇ။ ဢၼ်သိုဝ်ႉၵဵမ်းၼၼ်ႉၼႃႇ ဢၼ်တွင်ႉလင်လင် 213 ၼၼ်ႉၼႃႇ။ ဢႅတ်ႉၵႂႃႇလၢႆၵမ်းၼႃႇ။ မီးတီႈလဵဝ်ၼႆႉ ႁၼ်ၽၢတ်ႇတီႈၶဝ်လူင်း။ တီႈႁိုဝ် လႆႈ ယိင်းလႆႈ။ မၼ်းတေႁၼ်ၽၢတ်ႇလူင်းမႃးၼမ်ႁဝ်း ဝႃႈၼႆ လွင်ႈလူင်းမိူင်းလဵဝ်ၼမ်ႁဝ်းမူတ်း။ ဢေႃႈ။ လူင်းၼမ် ႁိူၼ်းၼမ်မူတ်းၼႆႉ။ ၼႆႉၵေႃႈ ႁိူၼ်းၼႂ်းမိူင်းမူတ်းၼႃႇ။ I got supplies. I got supplies. တၢမ်တူဝ်တူဝ် M24 ၼႆႉ ၸဵဝ်းသင်မၢၼ်။ မီးလဵၼ်ႈသၼႆႉ မီးသၵွပ်ႇ။ မီးၼႄႇ။ လဵၼ်ႈသၼႆႉ မီးသၵွပ်ႇ မၼ်းၼႆႉ ၵူၼ်းသီႇမီး။ မီးၼႄႇ။ ၼႆႉ မီးၵႆႇၼႆႉၵေႃႈ မႃးၵဵဝ်ႇၵပ်းဢဝ်ၵပ်းၼႆႉပႃး။ ၵေႃႈလႆႈၶုၼ်သၢမ် သၼႆႉ။ ဢေႃႈ မႃးၵိၼ်ဢဝ်ပွတ်ႇတူဝ် မႃးလႄႈ ၶုၼ်သၢမ်။ ဢၼ်ၶၼ်ယိုဝ်းယႃလႆႈ ပိၼ်ႇၸိူၵ်ႈလဵၼ်ႈၶႃႈ။ ၶၼ်ၶဵဝ်ၼႃႇႁႃႉ။ ၶၼ်ယိုဝ်းယႃ။ ၶၼ်ၶဵဝ် ၶၼ်ယႂ်ႇၼႃႇ။ ဢေႃႈ လႆႈၼႃႇ ၵမ်းပေႃးၵႂႃႇလႆႈၵေႃႈၵႂႃႇၼႃႇ မႃးပေႃးပႆၶိုင်ၼႃႇ ယဝ်ႉၵဵပ်းၼႆႉၵႂႃႇၼႃႇ။ ဢေႃႈၶႃႈ။ ၶႂ်ႈလဵၼ်ႈၵေႃႈ I need a stock. I need a stock. ၶႂ်ႈၵႂႃႇလူင်းပုတ်းၶႅမ်ႉၵေႃႈ။ ပႃးတၢင်းၼႆႉမၼ်း။ Watch out! Watch out! Watch out! လႅၼ်ႈထႅင်ႈဝႆႉ ပႆၵႂႃႇတူၵ်းၵၢင်ဝူင်းၼႃႇ ပီႈ။ ပဵၼ်ၼၼ်ၼႃႇ လႅၼ်ႈဝႆးၼႃႇ။ ၵူၼ်းဝႆးသမ်ႉ ပႆၵိၼ်ၼမ်ႉထႅင်ႈၼႃႇ။ ၼၼ်ႉလႄႈ မၼ်းၵိၼ်လီၵႂႃႇတီႈ ႁႂ်ႈတဵမ်ဝႆႉတႃႇသေႇ။ မၼ်းယူႇလႂ်ဝႃႈ ဝီႇရီႇယႃႇ။ Watch out! Watch out! သမ်ႉမႃးၵူၼ်းတၢင်းၼႆႉၶႃႈ။ ဝၢဝ်း။ Watch out! Watch out! မႃး ၶဝ်ႈဝႃႈ ၶဝ်ယိုၼ်ႈသွင်ၸုမ်း။ ဝၢဝ်း။ မီးလၢႆတီႈမၵ်းဢိတ်းၼိုင်ႈ။ ဢူဝ်း မီးၶႃႈၼႃႇ ဝၼ်းၼႆႉ။ Watch out! Watch out! ဢူဝ်း မၼ်းၵေႃႈယိုၼ်ႈ 3 မဵတ်ႉ 4 မဵတ်ႉ လူမ်ႈမႃး။ မႂ်ႇသွင် မႂ်ႇသၢမ် မႃးၸွမ်းၵၼ်ၼႃႇ။ ၸႂ်ႈပီႈ။ ၼွၼ်းတႂ်ႈတူႈ။ Marked a location. Marked a location. ယဵၼ်ဝႆႉ ယဵၼ်ဝႆႉ။ ယိင်းတႂ်ႈၼႆႉ ယိင်းတႂ်ႈၼႆႉ သွင်တူဝ်။ ယႃႇလူင်း ယႃႇလူင်း။ ၶဝ်ႈလီလီၼႃႇ။ Watch out! Watch out! Watch out! Mark the location. Watch out! Watch out! Watch out! မၼ်းတေၵွႆလိူၼ်ၵေႃႈ တိုၼ်းယူႇၼႆႉၼႃႇ။ Marked a location. Watch out! Help! Watch out! ၼႃႈမႃးထႅင်ႈတူဝ်။ Help! ဢၢဝ်ႈ ႁိူၺ်း။ Help! ၼၼ်ႉလႄႈ မၼ်းတီႈဢိင် ၸွႆႈမႃးသၢမ်ၵၼ် ၸွႆႈမႃးသၢမ် ၵတ်ႉၵၢၼ်ၼႃႇ ၵၼ်ၼႆႉ ဢဝ်ဢမ်ႇလႆႈ။ မႃးၸွႆႈၵၼ်ၵွၼ်ႇ မႃးၸွႆႈၵၼ်ၵွၼ်ႇ မႃးသၢမ်။ Awesome. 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 သၵူဝ်း 6 တေဢဝ်ၶႃႈပီႈ။ ဢဝ် ပွတ်ႇမႃးတူၺ်း။ တၢင်းၼႃႈ တၢင်းၼႃႈ။ Marked a location. Marked a location. မီးသဵင်တိၼ်ၶႃႈ တၢင်းၼႃႈမၼ်းၵၼ်ၼႆႉ။ သတိၼႃႇ။ ပွတ်ႇဝႆႉယဝ်ႉ။ ပွတ်ႇ ပွတ်ႇ။ I need consumables. ဝႃႈ။ တူၵ်းၵၢင်ဝႆႉလီလီ ဢဝ်ၽၵ်းလႆႈ။ မႂ်ႇသၢမ် မီးထူင်လိူတ်ႈဢႃႈ မႃးႁႃမၼ်း မီးဝႃႈ။ ၼၼ်ႉ ၼၼ်ႉ ၼၼ်ႉ။ ဢဝ်မႃး။ Watch out! Watch out! Watch out! ဢဝ်မႃး။ ၶိုၼ်ႈၼႃႈ ၶိုၼ်ႈႁႃႉ။ ထူဝ်ႈ မၼ်းၶိုၼ်ႈမႃးသၢႆ မၼ်းသၢႆ ပၼ်ယိုဝ်းႁွင်ႉႁဝ်းၵမ်းဝႆႉ ဝႃႈၼႃႇ ဝႃႈၼႃႇ။ ယင်းမၢၵ်ႇၼႃႇႁႃႉ။ Watch out! Watch out! ၶႂ်ႈတႄႉၼႃႇ။ Watch out! Watch out! Watch out! မီးသမူၵ်ႉဢႃႈ ၵမ်းၼႆႉၶႃႈ။ ပႃႇသမူၵ်ႉမိူၼ်ၵၼ် ၼွင်ႉဢွမ်ႈလင်။ ၶဝ်ႈမႃးမီးတီႈၶိုၼ်းၼႆဝႃႇ။ ၸွင်ႇၶဝ်ႈမႃးၸွမ်းမႃး။ Defend the mark. Defend the mark. လူမ်ႉမႃးၼိူဝ်ၶိုၼ်းလႄႈ။ ဢိူဝ်ႈ မႃးၵူႈတၢင်းလႄႈၼႃႇ။ ၵၼ်ၼွၵ်ႈၼႆႉဝႃႈ။ ၼႆႉလႄႈ။ Marked a location. Marked a location. ဢႃႇလႆႈၼႃႇ တၢင်းၼႆႉ တၢင်းဢႅပ်ႉတွပ်ႇၼႃႇ။ Watch out! Watch out! Watch out! Marked a location. Marked a location. မႃးလႄႈ။ ၼင်ႈၼႆႉၼႃႇၵႄႈ ပႆႇတူၺ်း။ ၵွင်ႈဢိတ်း ပိူၼ်ႈဝႃႈ ၼင်ႈၼႆႉၼႃႇ ၵဵပ်းၵွင်ႈဝႆႉ လေႃႉၵႆႉၵွႆ။ ၵႃႈတၢင်းပုၼ်ႉၼႃႇ ၵႃႈတၢင်း ၵႃႈတၢင်း Watch out! Watch out! ၼႆႉၵေႃႈ ၼွင်ႉပီႈလီ ၶဝ်ႈလၢၼ်ႉ ၽိုၵ်းသွမ်ႈၵေႃႈၼႆႉ ၶဝ်ယိုဝ်းၵွင်ႈလဵၼ်ႈၼႃႇ။ ဢိူဝ်ႈ ၶဝ် မိူဝ်ႈ ပီႈလီ ၶၼ်ပီႈလီလၢၵ်ႈသၵူပ်ႉၵူၼ်းႁူင်း မိူဝ်ႈဢမ်ႇၶႂ်ႈၶိုၼ်းဢႃႈ ပီႈလီမႄးပဝ်ႇဝႆႉၼႃႇၶႃႈ။ မူႇဝႃႈ မဝ် သိုဝ်ႉမႃးမႂ်ႇၼႆႉ ၸႃႉသိုဝ်ႉမႃး မိူဝ်ႈဝႃး မႃးသိုဝ်ႉၼႆႉ မၼ်းထိူင်းပႅတ်ႈဢိတ်း။ ဢေႃႈ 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 ဢၼ်လႃႈလႃႈ တိုၵ်ႉသိုဝ်ႉမႃးမႂ်ႇမႃး မိူဝ်ႈၼၼ်ႉႁႂ်ႈ ႁဵတ်းဝီႇတီႇဢူဝ်ႇၼႆႉ ပႆႇလႆႈ ပႆႇလႆႈလူင်း။ ၶဝ်ႈဝူင်း ၶဝ်ႈဝူင်း ၶၢၼ်ႉႁၼ်ၼႃႇ ဝူင်းၼႆႉ။ မၼ်းလူင်းၶႅၼ်းဢဝ်ၵႂႃႇမႃး တွႆႇဝႆႉလူင်းမႃးထႅင်ႈ တၢင်းၼႆႉ။ Marked a location. Marked a location. ၵမ်းၼႆႉ ဢဝ်ၵႆႇလွတ်ႈထႅင်ႈၼႆႉ မၼ်းၸလၢႆးၼႃႇ ယူႇၸမ်ၸမ်ဝႆႉလႃႈ ၼႃႇ။ Form up on me. ႁွင်ႉႁႆႈတႄႉၼႃႇ ၼႆၼႃႇ။ ပႆထႅင်ႈတီႈယင်းၼႆ။ ၵိုတ်းၵၼ်ၼႆလုၵ်ႈ ဢဝ်ၵႆႇလွတ်ႈတႄႉ ႁွင်ႉႁႆႈ။ ၸဵတ်းသွင်ၼၼ်ႉ လၢတ်ႈလူင်း။ တူၺ်းပိူၼ်ႈလဵၼ်ႈၼႆႉ ၼႂ်းမိူင်းၼႆႉ ပိူၼ်ႈမေႃလဵၼ်ႈ ၼွင်ႉၵဵပ်းလၢႆးပိူၼ်ႈလဵၼ်ႈ ပႆႇပဵၼ်ၼႆႉ။ မႃးလဵၼ်ႈၼႂ်းႁိူၼ်းၼႆႉ ၼွင်ႉပေႃးမေႃလဵၼ်ႈ တူၺ်းပိူၼ်ႈသတြီမ်။ ပိူၼ်ႈႁူႉ တၢင်းၶဝ်ႈတၢင်းဢွၵ်ႇ ပိူၼ်ႈတွင်းလႆႈလီၼႃႇ။ ႁိူၺ်း တၢင်းၼၼ်ႉ လႆႈယိၼ်းသဵင်တိၼ်။ တၢင်းၼၼ်ႉ လႆႈယိၼ်းသဵင်တိၼ် ၸႃႉ။ Watch out! Watch out! Watch out! ဢေႃႈ ၼႆႉ မႃးၼႆႉ မႃးၼႆႉ မႃးၼႆႉ။ Watch out! Watch out! Watch out! ပိူၼ်ႈဝႆႉဝီႈထိုင်ဝႃႈ ထိုင် ထိုင်ၼႆ။ Marked a location. Marked a location. မၼ်းၵေႃႈ သီႇတူဝ်ၼႆႉၼႃႇ။ ဢဝ်ယိုဝ်းၼႃႇ Watch out! Watch out! ၸႂ်ႈႁႃႉ ပုၼ်ႉၼႃႇ ၸႂ်ႈတႄႉမႃး။ ၶဝ်ၵေႃႈ ဢမ်ႇၸႂ်ႈၵူၼ်းၵၼ် ၶဝ်မီးပုၼ်ႉ။ Watch out! Watch out! ယႃႇႁႂ်ႈလွတ်ႈ ယႃႇႁႂ်ႈလွတ်ႈ။ လွၵ်ႉၼိူဝ်လင်ႁိူၼ်းဝႆႉ လွၵ်ႉၼိူဝ်လင်ႁိူၼ်း။ ယႃႇပၼ်လွတ်ႈ ယႃႇပၼ်လွတ်ႈ။ လွၵ်ႉဢဝ်ဝႆႉ သွင်ၶိုၼ်းၵၼ်ၼေႃႈ။ လွတ်ႈတႄႉ ဢမ်ႇၸႂ်ႈလၢႆးၼႃႇ။ ၼွၼ်းႁေယိုဝ်းပဵၼ်လီယဝ်ႉ ပဵၼ်လီ။ မီးလႂ်ဝႃႈ။ ပႆႁၼ်ၶႃႈ။ Marked a location. Watch out! ၵႃႈလင် Watch out! မႃးၼႂ်းၵွင်ႈၼေႃႈ ၸွႆႈၼႆႉ ဢဝ်သိ ဢဝ်သိ Watch out! Watch out! Watch out! လႆႈဝႃႈ ဢေႃႈ။ ၸႂ်ယဵၼ်ၼႃႇ လီလီ ပႆၶႃႈ ၵႃႈမႃး။ Watch out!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  ၸႂ်ယဵၼ်ၼႃႇ ယႃႇၵွမ်ႈလဵၼ်ႈၼေႃႈ ၶဝ်ၼႆႉ။ ၽင်တူဝ် ၽင်တူဝ်။ ဝူင်းႁဝ်း ဝူင်းႁဝ်း။ ႁဵတ်းသင်ၵႃႈလႂ်ၽွင်ႈၼႆႉ။ Awesome. ဢမ်ႇႁူႉၼႃႇ။ Awesome. တူၺ်းၼႃႇ ႁႃလႅၼ်ႈလူင်းသၢႆႉၼႃႇ ဝႃႈသီႇၼႃႇ။ ၵိုတ်းတူဝ်။ ၼႆႉ ၵိုတ်းတူဝ်မီးလႄႈဝႃႈ။ ၸႃႉဢေႇ ယူႇၼႂ်းၸႃႉသဝ်ၾႆးၼႆႉ မီးၽွမ်ႉသဝ်ၾႆးမႃး။ Marked a location. Marked a location. ဢၼ်ဝၢႆးၼၢင်းလၢၵ်ႈၵမ်းလဵဝ် ဝၼ်းၼွၵ်ႈၵေႃႈ လႆႈဝႆႉၵေႃႈ။ မီးလွတ်ႈၶိုၼ်ႈၵၼ်လႄႈ။ ဢၼ်ၼႆႉ။ Watch out! Watch out! Watch out! ပႃးထူဝ်း ဝၢႆးယဝ်ႉ။ ယိုဝ်း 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 ၼၼ်ႉလႄႈ ဢဝ်ဝႆႉ။ ဢေႈ ၼႆႉ သၵုမ်ႇ ၼႆႉမႃး လွႆးလွႆး လွႆးလူး။ သၵုမ်ႇ ၼႆႉမႃး။ We are number one. We are number one. We are the best. ၸႂ်ႈမၼ်းၼွၼ်းၼႆ ပႆဝႆႉယူႇ။ Victory belongs to us. ၵိၼ်ၵႆႇၵဵမ်းမႃးတင်းၶမ်ႈ။ ပႃး ၶမ်းၶဵဝ်။ ဝႃႈမၼ်းတေ တေဢမ်ႇလႆႈၵိၼ်ဢဝ်ၼႆဝႃႈ ၵႆႇၼႆႉ။ ၼၼ်ႉၵေႃႈ ႁႃတူဝ် ၶႅၼ်း ပဵၼ်ၼႆ လွမ်မေႃႈ ၶိုဝ်းၼၼ်ႉ ၺႃးၵမ်ႉထၢမ်မွတ်ႇမႃး။ ၼမ်ႉၶဵဝ်ၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၼမ်ႉၵႂႃႇ ၼမ်ႉၵႂႃႇၼႃႇ ၼမ်ႉၵႂႃႇ မႃးလူင်း ၶိုၼ်း။ ဢူဝ်ႇၶေႇ ဢူဝ်ႇၶေႇ။ ပတ်ႉၶၢၼ်းၶဵဝ်ၵၼ်။ ၶၢၼ်းၶဵဝ် လႆႈလူင်းတီႈသႅၼ်ႁွၵ်ႈ ဢဝ်ဝႃႈယူႇ။ ဢိူဝ်ႈ ဢမ်ႇၸႂ်ႈၼေႃႈ၊ ဢူဝ်ႈ တီႈပုတ်ႉၶႅမ်ႉ ႁွၵ်ႈယင်း ၸိုဝ်ႈမႅပ်ႉ မႃးၸိုဝ်ႈသႅၼ်ႁွၵ်ႈ။ ၼႆႉပဵၼ်ၶၢဝ်ႇပီႈလီ။ ဢေႃႈၶႃႈ။ မၼ်းၵေႃႈၼၼ်ႉလႄႈ မၼ်းၵေႃႈဢႅတ်ႉၵႂႃႇတၢင်းႁိုဝ် တမ်ႇႁႃႉ။ မၼ်းၵေႃႈ ၶႃႈဢွၵ်ႇဝႆႉတူၺ်းဝႆႉဢႃႈ။ ဢူဝ်ႈ တေၼၢၼ်းၵႂႃႇလၢႆယူႇၼႆႉ ၶၼ်ၼႆႉၼႆႉ။ ဢႅတ်ႉၶၼ်ၶဵဝ်ၼႆႉ ဢႅတ်ႉၶၼ်ၶဵဝ်ပွႆးၵၼ်။ ၼႂ်းလဵၼ်ႈမၼ်းၶိုၼ်းၼႃႇ ဢေႃႈ ပဵၼ်ၶၼ် 8 တေႃႇ 8 ၼၼ်ႉၼႃႇ။ ဢိူဝ်ႈ ၼၼ်ႉၵေႃႈ ဢမ်ႇလႆႈလဵၼ်ႈတူၺ်း ပွၵ်ႈၼႆႉ တင်ႈတႄႇဢပ်ႉတဵတ်ႉမႃးၼၼ်ႉၼႃႇ။ ၵမ်ႈၸၢမ်းလႆႈႁဵတ်းၵဵမ်းသွင်ၵဵမ်း ယူႇၸၢင်ႈၵျေႃႇၸႂ်ၵျေႃႇၶေႃးယူႇ။ ဢူဝ်ႈ မၼ်းတေလႆႈၵႂႃႇၼႆႉ မၼ်းတေလႆႈလဵၼ်ႈၼႃႇၼႆႉ။ ပႆတၢင်းၶိုၼ်ႈၼႃႇ ၼၼ်ႉပဵၼ်ၶၼ်ၼႃႇ ပေႃးလႆႈလဵၼ်ႈယဝ်ႉလႄႈ။ ၼႆႉဝႃႈ မၼ်းပဵၼ်ၼင်ႇမူႇ။ မၼ်းလႆႈၵႃႈလႆႈလႅဝ်။ မႃးတဵၼ်ႈမႃးလဵဝ်ၵၼ်မႃး။ ၶဝ်ႈၵႃႈလႆႈ။ တဵၼ်ႈလဵဝ်ၵၼ် ၽႂ်မီးဢၼ်ထၢတ်ႈတဵၼ်ႈၼႆႉ။ ၶႃႈ မီး မီးလၢႆးပဵၼ်ႁင်းၶႃႈတႄႉ။ ႁႃး မီးယူႇႁေ မီးယူႇႁေ မဵဝ်းတႄႉ မီးမဵဝ်းတႄႉ ဢမ်ႇၸႂ်ႈ မီးယူႇ မဵဝ်းသွင်မဵဝ်းတႄႉ။ ဢိူဝ်ႈ ဢိူဝ်ႈ ၸႂ်ႈ ဢဝ်လႄႈၵွၼ်ႇ ဢၼ်ၼႆႉ ဢေႃႈ ပဵၼ်ၼၼ်ၵႂႃႇဝႃႈ 2 ၼႃးထီးပၢႆ 3 ၼႃးထီးၼႆႉ ၼႆႉမၼ်းၸၢင်ႈၼႆယူႇ။ ၶႅၼ်းမႄးၼႆႉ ၶႅၼ်းမႄးၶဝ်ႈၶႃႈလႃႈ။ ဝႃႈ မႂ်ႇသုင်ၶႃႈ ပီႈၼႆႉ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပီႈပၼ်ၶႃႈႁဵတ်းႁူင်ၼႃႇ။ ၵေႃႈၼၼ်ႉ ယွၼ်းၼႄၸွမ်းၽွင်ႈၶႃႈ ဢဝ်ၶႃႈ ၶဝ်ႈမႃးၶႃႈ ၼႆ ၽွင်ႈလႆႈၼၼ်ႉ လၢတ်ႈၶၢၼ်း 8 တေႃႇ 8 ဢႃႈ တေလႆႈလဵၼ်ႈၸွမ်းၵၼ် 8 ၵေႃႉတေႃႇ 8 ၵေႃႉၼၼ်ႉၼႃႇ ၼွၼ်းလႆႈလဵၼ်ႈၸွမ်းၵၼ်ၼႃႇမိၼ်း။ ၼၼ်ႉၼေႃႈ။ 8 တေႃႇ 8 ၼႃႇမိၼ်း။ တႄႉ တႄႉ။ 6 6 6 ဢႃႈ။ ပီႈလဵၼ်ႈၸွမ်းသၢဝ်ၶႃႈ။ မီးသၢဝ်ၶႃႈ။ သၢဝ်ပိူၼ်ႈၶႂ်ႈလဵၼ်ႈၸွမ်းႁဝ်းဢႃႈ။ ႁႄႇလူဝ်ႇ။ ဢူဝ်ႈ 6 တႄႉ သၢဝ်ပဵၼ်ႁူင်။ 6 6 6 6 ဢႃႈ။ ထိုင် ဢဝ် တႄႉ သၢဝ်ပဵၼ်ႁူင်ၼႃႇ။ ၼႆႉသင်ၼၼ်ႉ ႁူႉလီပွင်ႇၼၼ်ႉ။ ႁႄႇလူဝ်ႇ။ မၼ်းဢွၵ်ႇဢႃႈ ၵမ်းမႃး။ 6 6 6 6။ ၵမ်း ၼႃႈၶၼ် 8 တေႃႇ 8 ၼႆႉ။ ဢူၺ်း ဢွင်ႈထႅင်ႈလႄႈၼႆႉ။ တဵမ်မႃးဝႃႈ။ မၼ်းမီးႁႅင်းလၢႆၵေႃႉဝႃႈ။ 7 ၵေႃႉ 8 ၵေႃႉ ဢူဝ်ႇၶေႇ။ 007 ဢိူဝ်ႈ လႆႈတၢဝ်းလူတ်ႇၽႅၼ်ႇထီႇ။ ဢဝ် ၼႆႉၵေႃႈ ဢွၵ်ႇၶႂႃလႆႈၵွၼ်ႇ။ ၶမ်ႈၶႂ်ႈလဵၼ်ႈၵၼ်လႄႈ တၢၼ်ႇၼႆႉ မၼ်းပေႃးတဵမ်ယဝ်ႉတႄႉႁၼ်။ လဵၼ်ႈၶၢမ်ႈဢဝ်လႆႈၵေႃႈ လႆႈပႂ်ႉၼႃႇ။ ပေႃးၵႆႉလဵၼ်ႈၼၼ်ႉၼႃႇ ၼႃႇလႆႈမၼ်းၼႃႇ ယဵၼ်ၵၼ်မူတ်းလၢႆဢႃႈ။ ၼႆႉလဵၼ်ႈၶႃႈၼေႃႈ။ ဢၼ်ၼၼ်ႉၶမ်ယူႇၼႃႇ။ မႂ်ႇသုင်ၶႃႈ တိုၼ်းလီၼွင်ႉမူ မႂ်ႇသုင်ၶႃႈၼႃႈ။ လႆႈၵိၼ်ၵႆႇ လႆႈၵိၼ်ၵႆႇတူင်ႇမႃးၼႆႉၼႃႈ။ ၶႃႈၼႆႉ ႁဵတ်းႁိုဝ်ဝႃႈ မိူၼ်ၵၼ်ၼႆ ၶႂ်ႈလဵၼ်ႈ။ ၶၼ်ပႅင်။ ဢႅပ်ႇၼႆႉဝႃႈ ၼႆႉၵေႃႈႁၢမ်ႈလႆႈ ႁႂ်ႈႁၢမ်ႈ။ ၼိုင်ႈႁၢင်ႈလႆႈလႆႈႁိုဝ်။ ၸမ်ႉၶႃႈ ယင်းၵေႃႈမူၼ်ႈၼႆဝႃႈ။ ၼႆႉ ၶၼ်ၼမ်ႉၶႃႈ ဢေႃႈၶႃႈ။ ၶႃႈလႆႈၵူၼ်ႇ သိူဝ်ႈၵူၼ်ႇၼႆႉ လႆႈသိူဝ်ႈၼႆႉၼႃႇ။ ဢူဝ်ႇၶေႇ တေလႆႈလႆႈၵူၼ်ႇ လႆႈၼႆႉ။ မၼ်းလႆႈဝႃႈ ၶႃႈၼႆႉတႄႉ မၼ်းလႆႈလွင်ႈ ပႆတၢင်းၸၢတ်ႈဢဝ်။ ၶႃႈလႆႈၵူၼ်ႇ ၶႃႈလႆႈၵူၼ်ႇ။ Welcome to PUBG Mobile. ႁႄႇလူဝ်ႇ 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 ပႆႇပိုတ်ႇမႅပ်ႉဢေႃႈ။ ဢူဝ်ႇၶေႇ ႁႅမ်လႆႈယိၼ်းသဵင်ၽႂ်ၼၼ်ႉ။ We will be taking off soon. Be prepared. တၢႆ။ ဢေႃႈ လူဝ်ႇပၼ်ၼမ် ၼေႃႈ။ Marked a location. ၵိၼ်မၼ်းၵႂႃႇၼႆႉ။ လႅင်းၵေႃႈဢမ်ႇၶႅမ်ႉ လႅင်းၵေႃႈတိုၵ်ႉလူၺ်းၼမ်ႉမွၵ်ႈ။ Watch out! Watch out! What? Don't give up. Your teammates can still recall you. Watch out! Watch out! ဢေႃႈ လႅင်းတိုၵ်ႉလူၺ်းၼမ်ႉမွၵ်ႈ လႅင်းဢမ်ႇလီဢႃႈ။ မီးသၼၢႆႇပႃႇဝႃႈၼႆ။ I'm recalling a teammate. Thanks. Don't give up. Your teammates can still recall you. I'm recalling a teammate. Thanks. I got supplies. I got supplies. Marked a vehicle. Marked a vehicle. Watch out! Watch out! I got supplies. I got supplies. Watch out! Watch out! location. Watch out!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  ထွႆ ထွႆ ထွႆ။ I got supplies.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  Watch out! Watch out! ယႃႇၶိုၼ်ႈ ယႃႇၶိုၼ်ႈ ယႃႇၶိုၼ်ႈ။ ပႆၼႆႉ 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 ယႃႇၶိုၼ်ႈ။ ၵႂႃႇၼႆႉႁႃႉ။ I need a weapon. I need a weapon. We will be taking off soon. Be prepared. ပီႈ။ ၶႃႈ မႃးၶႃႈ။ ပီႈႁဵတ်းသထရိမ်မႃးလၢႆလၢႆပီယူႇ။ 2-3 ပီပၢႆယူႇဝႃႈ။ မႃးၶႃႈ။ ဢူဝ်ႇၶေႇ ၼွၼ်းၼႆႉ။ ပေႃးၵၼ်ၼွၼ်းၼႆႉ ႁွင်ႉပႃႇပႃႇပေႃႈ။ ဢူဝ်ႈ သင်ႇဢဝ်သၢဝ်ဢိတ်းလႄႈ။ သၢဝ်ၶွင်ၵေႃႉၵၼ်လႄႈ။ တႄႉ NROV ၵႄႈဝႃႈ။ မၼ်းၶႂ်ႈလဵၼ်ႈသမ်ႉႁႃႉ။ လဵၼ်ႈႁူဝ်လဵၼ်ႈၶႅၼ်ႇ။ ၶဝ်ယူႇထႅဝ်လႂ်ၶႃႈၼႃႇ။ ယူႇဢွၼ်မူတ်း။ ပီႈၶဝ်ယူႇထႅဝ်လႂ်ၶႃႈၼႃႇ ယူႇ ယူႇၵုင်းထဵပ်ႈ ၵုင်းထဵပ်ႈ။ ၶဝ်မီးဝႆႉၵုင်းထဵပ်ႈဢႃႈလႄႈ။ ဢွၼ်မူတ်းၼႆႉၼႃႇ။ ၶဝ်လႆႈမီးဝႆႉၽရၢမ်းသွင်။ ၵူၼ်းၵွင်လႆႈမူတ်းဝႃႈ။ မႃး ၵူတင်း တၢင်းၼႃႈၼႆႉ မီးၵူၼ်းၼႆႉ။ ပုၼ်ႉၼႃႇ။ Watch out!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  လူင်းမႃးမီး Watch out! ၼေႃႈ ၼေႃႈ။ ထႅင်ႈတူဝ်။ ထႅင်ႈတူဝ် မႂ်းသေ မီးထႅင်ႈတူဝ်။ မႂ်းသေ မႂ်းသေ တၢင်းၼႃႈသေ။ Watch out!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  ဢႃး လူဝ်ႇ what the fuck ယိုတ်းတၢႆဝႃႈ။ မီးလၢႆမၢႆၼိုင်ႈ မီးလၢႆ မီးတီႈႁပ်ႉတၢႆၵမ်းလဵဝ် မီးတီႈႁပ်ႉတၢႆၵမ်းလဵဝ်ဝႃႈ။ ၼႂ်းဝူင်းၵေႃႈမီးၼႆႉ။ မႃးၶမ်ယဝ်ႉပႃႈ။ ယိင်းၼႃႈမၼ်းၶႃႈ။ Watch out! Watch out! မီးလဵၼ်ႇထႅင်ႈ မၢႆ 3 မီးလဵၼ်ႇၼႃႇ ထႅင်ႈသီႇလဵၼ်ႇ။ မီးလႃႈ။ ၶဝ်ႈဝူင်း ၶဝ်ႈဝူင်း။ ဝူင်းၵျၢမ်း မၢႆ 4 ဢၼ်ၼၼ်ႉ ပႆႇမႃးၼႃႇ။ ဝၢဝ်း။ မႃး ၶႃႈၶိၼ်သမူၵ်ႉမႃး။ မႃးလႃႈ။ ႁၼ်လႃႈ ဢိူဝ်ႈ ၼႃႇ ၸႂ်ႈလႃႈ။ သူင်ႇၵျၢမ်းၵႂႃႇၶႃႈ။ ပဵၼ်ဝိ ယဝ်ႉ မၼ်းပဵၼ်ဝိဝႃႈ ပဵၼ်ဝိ ဝိမၼ်းလင်။ ၵႂႃႇၼႃႈၵမ်း သွင်ၵႅဝ်ႈ သွင်တူဝ်။ မၼ်းပႆဝႆႉႁႃႉ မၼ်းပႆႇႁူႉယူႇ။ မႃးပၢတ်ႇၵႂႃႇ မႃးပၢတ်ႇၵႂႃႇ။ ဝၢဝ်း။ Marked a location. ဢဝ် ၼွၵ်ႈၵူင်း လဵၼ်ႈ လဵၼ်ႈၶဝ်ႈမႃး ၵႂႃႇပႂ်ႉဝႆႉမႃးၼႆႉ။ ၼၼ်ႉၼႃႇ ႁၼ်ၼႃႇ တီႈမႆႉႁိၼ်ၼႃႇ တီႈမႆႉႁိၼ်ၼႃႇ။ ၼႆႉ ၽႅၵ်ႇၶႂႃ ၽႅၵ်ႇၶႂႃ။ မီးႁႅင်းတူဝ် မီး ႁႅင်းတူဝ် မီးႁႅင်းတူဝ်။ တီႈမႃးၵႆႈ မီးႁႅင်းတူဝ်။ တီႈမႃးၵႆႈ မီးတီႈၼၼ်ႈ မီးႁႅင်းတူဝ် ၶဝ်တိုၵ်ႉၸွႆႈၵၼ်။ မၼ်းလူမ်ႉမႃး မၼ်းတၢင်းၼႃႈ။ Let's fight together. Fight together. တၢင်းၼႃႈ တၢင်းၼႃႈ။ ၶႂႃ ၶႂႃ။ ၶႂႃ။ ၸွင်ႇဝႃႈမၼ်းတၢင်းၼႆႉ။ What the fuck ၵမ်းလဵဝ် ဝႆႉၼႃႇ ဝႆႉၼႃႇ တႄႉ။ ယႃႇမႃးဝႃႈ ၶႃႈၼႆႉ ၶဝ်ဢႃႈ။ မူတ်းလႄႈ။ ဢေႈ ပဵၼ်ၵႃႈသၢင်ႈႁွင်ႈၼႃႇ။ လူဝ်ႇသၢင်ႈႁွင်ႈဢၢႆႈယိုဝ်းယဝ်ႉ။ သၢင်ႈႁွင်ႈယိုဝ်း။ သၢင်ႈႁွင်ႈဢၢႆႈယိုဝ်း တႆးတေႃႇတႆး။ ၶႃႈပႆႇလႆႈပေႃးဝႃႈ မႄႈၼွႆႉ ၵဵမ်းၵမ်းၼႆႉၵၼ်။ Welcome to PUBG Mobile. ၵမ်းၼႆႉသုတ်းဢႃႈ။ We will be taking off soon. Be prepared. ဢူဝ်ႇၶေႇ။ တေလူင်းၵႃႈလႂ်ၶႃႈ လူင်းတီႈမိူင်းၵႆၵႃႈ။ သူပႆၶႅၼ်ႇဝႃႈ မၼ်းသီလူင်းမႃးၼႆႉ။ မၢႆၼိုင်ႈ မၢႆၼိုင်ႈ ယိုၼ်ႈလင် မၢႆၼိုင်ႈ မီးယိုၼ်ႈလင် မီးယိုၼ်ႈ ဢူဝ်ႈ ၸႂ်ႈ။ Watch out! Watch out! Watch out! မၢႆၼိုင်ႈ Watch out! မီးလူတ်ႉၶဝ် မၼ်းယိုၼ်ႈလင်ၼႆႉ။ Watch out! မၼ်းမႃးတီႈၼႆႈ မၼ်းမႃးၼႂ်းႁွင်ႈၼႆႉ။ Watch out! Watch out! မၼ်းယိုၼ်ႈလင်ၼႆႉ မၼ်းမီးၼႆႉ။ Watch out! မၼ်းမီးၼႆႉ။ Watch out! Watch out! Watch out! မၼ်းမႃးၼႆႉ။ Watch out! ႁၼ်ၼႃႇ သွႆးမႃးၼိုင်ႈ လူင်းမႃးၸႃႉ။ Watch out! Watch out! ၸွမ်းၵၼ် ၸႂ်ယဵၼ် ၶဝ်ႈၸွမ်းၵၼ် ယႃႇၵႂႃႇၵေႃႉလဵဝ်။ ဢူဝ်ႇၶေႇ တမ်းၶႂ်ႈၶိုၼ်းဝႅၼ်မႃးၵၼ်ၼႆႉ ၼႆႉမႃး မႃးသိုပ်ႇတူၺ်းလႄႈ လႄႈ ၶိုၼ်းဝႅၼ်မႃးၵၼ်ၼႆႉ။ မႃးသွင် မႃးသွင် တိူဝ်း တိူဝ်း တိူဝ်း။ Watch out! ၼေႃႈ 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 တူဝ် ၼေႃႈ တူဝ် ၵႃႈထၢင်ႇတူဝ်ၼႃႇ။ out! Watch out! Watch out! ဝၢဝ်း ဢၢႆႈၼႆႉ။ လူင်းမႃး လူင်းမႃး။ မႂ်းသီႇယိပ်းပၼ် လူင်းၶိုၼ်းၼႃႈ လူင်းၶိုၼ်းၼႃႈ မၼ်းလႅၼ်ႈၼႃႈ။ လူင်းမႃး လူင်းမႃး လူင်းမႃး။ မႂ်းသီႇ မႂ်းသီႇ။ What the fuck, life? Watch out! ဢိူဝ်ႈ လမ်ၼႆႉ သဵတ်ႈလမ်ၼႆႉ ၶႅၼ်းၼႃႇ။ ဢူဝ်ႇၶေႇ ပေႃးၵွၼ်ႇၼႃႇ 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 ပေႃးၵွၼ်ႇၼႃႇ။ မၼ်းသင်ႇဝႃႈမႃး ဢူဝ်ႈ လႆႈၵိၼ်ၵႆႇတူဝ်ၵေႃႈ ၵႃႈလႆႈၵိၼ်ၼႃႇ တူဝ်။